ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ဝၼ်း လိူၼ်ထူၼ်ႈ 6 ပီ 2026 ၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ် ၽၢၵ်ႇတွၼ်ႈပၼ်ထိုင်ပီႈၼွင်ႉၶဝ် လွင်ႈၶၢဝ်ႇလွင်ႈငၢဝ်း ဢၼ်ပဵၼ်ယူႇမီးယူႇၼႂ်းမိူင်းထႆးၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇတႄႉဝႃႈ တၢႆယွၼ်ႉၵွပ်ႈငိုၼ်း 120 ၼႆၶႃႈၼေႃႈ။ တၢႆယွၼ်ႉလူၺ်ႈၵွပ်ႈပိူဝ်ႈငိုၼ်း 120 ၵူၺ်းၼႆၶႃႈၼေႃႈ။ 120 ဝၢတ်ႇၼႆၶႃႈၼေႃႈ။ ပေႃးၼပ်ႉပဵၼ်တၢင်းငိုၼ်းမၢၼ်ႈၵေႃႈ မွၵ်ႈသွင်သၢမ်ႁဵင်ၵူၺ်းၶႃႈၼေႃႈ။ မွၵ်ႈၼၼ်ႉၵူၺ်းၶႃႈ သွင်သၢမ်ႁဵင် သီႇႁဵင်ၼႆၶႃႈၼေႃႈ။ ဢၼ်ႁိုဝ်ၼႆ ႁဝ်းၶႃႈမႃးတူၺ်းၶႃႈၼေႃႈ မိူဝ်ႈပူၼ်ႉမႃး 2 ဝၼ်းၼႆၶႃႈၼေႃႈ။ ၶၢဝ်ႇငၢဝ်းၵေႃႈ ၽႄႈလိုဝ်းလင်ၵႂႃႇတီႈၼႂ်းမိူင်းထႆးၼႆၶႃႈၼေႃႈ တီႈၽရၢမ်း 2 ၼႆၶႃႈ။ ယဝ်ႉၵေႃႈ တေမီးတမ်ႇရူတ်ႇသၢႆးလႅၼ်းၼႆၶႃႈၼေႃႈ ตชด. ဢၼ်ဝႃႈၼၼ်ႉၶႃႈၼႃႇ တမ်ႇရူတ်ႇတူတ်ႇသၢႆးလႅၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တမ်ႇရူတ်ႇပႂ်ႉၶွပ်ႇၼမ်ႉလႅၼ်လိၼ်ၼၼ်ႉၶႃႈၼႃႇ ပႂ်ႉႁႄႉၵင်ႈၵူၼ်းႁၢႆႉၵူၼ်းမိူၵ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ တမ်ႇရူတ်ႇၵေႃႉၼႆႉၼႆၵေႃႈ လႆႈၶဝ်ႈဝဵင်းလူင်ၵုင်းထဵပ်ႈမႃးၶႃႈၼေႃႈ မႃးတၢင်းၽရၢမ်း 2 ၼႆၶႃႈၼေႃႈ။ ၵမ်းၼႆႉ မႃးယွၼ်းၶီႇ ဢၼ်ပဵၼ်လူတ်ႉႁပ်ႉၸၢင်ႈမေႃႇတေႃႇသၢႆးၼႆၶႃႈၼေႃႈ။ ၵမ်းၼႆႉ လူတ်ႉႁပ်ႉၸၢင်ႈမေႃႇတေႃႇသၢႆးၼႆႉသမ်ႉ ယွၼ်း 120 ဝၢတ်ႇၼႆၶႃႈၼေႃႈ။ မၼ်းသမ်ႉဝႃႈ မၼ်းၵႃႈၼႃႇၼႆၶႃႈၼေႃႈ။ ယွၼ်းလူတ်းလူင်းဢမ်ႇလႆႈႁႃႉၼႆ တမ်ႇရူတ်ႇၵေႃႈ ၶႂ်ႈပၼ်မွၵ်ႈ 60 70 ဢေႃႈၶႃႈ။ မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ။ ၵမ်းၼႆႉၵေႃႈ မႃးတွင်ႈတၵ်ႉ ၶၢဝ်ႇငၢဝ်းၼႂ်းမိူင်းထႆး ဢၼ်လီသူၼ်ၸႂ်ၼႆၶႃႈၼေႃႈ။ ဢၼ်ႁွၼ်ႉႁႅင်းယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ၶဝ်ၵေႃႈထဵင်ၵၼ်မေႃးၵၼ်ၼႆၶႃႈၼေႃႈ။ ၵေႃႉဢၼ် IPP ၶႃႈၼေႃႈ ၶဝ်တေမီးၵၼ်ယူႇ သၢမ်ၵေႃႉသီႇၵေႃႉၼႆၶႃႈ။ IPP ဢၼ်ပဵၼ်ႁူဝ်ၼႃႈဝိၼ်းမေႃႇတေႃႇသၢႆးၼႆၶႃႈၼေႃႈ ဢမ်ႇႁၢၼ်ႉၸႂ်ၼိူဝ်ဢၢႆႈတမ်ႇရူတ်ႇ ตชด. ၼႆၶႃႈၼေႃႈ။ ၸိုဝ်ႈမၼ်းႁွင်ႉဝႃႈ ၼမ်ႉထပ်ႉၼႆၶႃႈၼေႃႈ၊ ၸိုဝ်ႈႁွင်ႉဝႃႈ ၸၢႆးၼမ်ႉထပ်ႉၼႆၶႃႈၼေႃႈ။ မၼ်းလူင်းၵႂႃႇၼိူဝ်လူတ်ႉမၼ်းႁေလႄႈ တိၼ်ထိပ်ႇတွင်ႉ ဢၼ်ပဵၼ်တမ်ႇရူတ်ႇၼႆၶႃႈၼေႃႈ၊ တမ်ႇရူတ်ႇၼႆႉ ငၢႆထူင်လူၺ်ႈၼေႃႈ၊ ပိၼ်ႈတၢၵ်ႇႁၢႆၶႃႈ။ ပိၼ်ႈတၢၵ်ႇႁၢႆ လူမ်ႉလူင်းၵႂႃႇၶႃႈၼေႃႈ။ ယဝ်ႉၵေႃႈ ဢၢႆႈသွင်သၢမ်ၵေႃႉၼႆႉၵေႃႈ ၶိုၼ်းၶဝ်ႈမႃးၵႅမ်ႇမႃးလုမ်းတီႈၼိုင်ႈၶႃႈၼေႃႈ။ ၵူၺ်းၵႃႈ ဢၢႆႈတမ်ႇရူတ်ႇၼႆႉ ဢမ်ႇတၼ်းလုၵ်ႉလႅၼ်ႈပၢႆႈလႆႈၶႃႈၼေႃႈ။ ၽိူဝ်ႇဝႃႈမၼ်းလႅၼ်ႈပၢႆႈၵႂႃႇယဝ်ႉ မၼ်းတင်ႈလၵ်းလႆႈၶႃႈၼေႃႈ၊ တင်ႈတူဝ်လႆႈယဝ်ႉၼႆၵေႃႈ ၶိုၼ်းၸၵ်းဢဝ်ၵွင်ႈပွတ်း ဢၼ်ၼဵပ်ႇတီႈဢႅဝ်မၼ်းၼႆႉ ဢွၵ်ႇမႃးယိုဝ်းသႂ်ႇ IPP ၼၼ်ႉၶႃႈၼေႃႈ။ ပူင်ႉ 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 ပူင်ႉၼႆ ႁႃႈၵမ်းၶႃႈၼေႃႈ။ IPP ၼႆႉၵေႃႈ ၼွၼ်းၸူမ်ၵွင်လိူတ်ႈၵႃႈၼၼ်ႉၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ဢၢႆႈထႅင်ႈသွင်ၵေႃႉၼႆႉၵေႃႈ မၢတ်ႇၸဵပ်းတီႈၶႃၶႃႈၼေႃႈ။ ၵမ်းလိုၼ်းမႃး ဢၢႆႈတႃႇၵေႃႉၼိုင်ႈၼႆႉ ၵႂႃႇတၢႆတီႈႁူင်းယႃၼႆၶႃႈၼေႃႈ။ ယဝ်ႉၵေႃႈ ဢၢႆႈတႃႇၵေႃႉၼိုင်ႈၼႆႉ မၢတ်ႇၸဵပ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းတၢႆၼႆႉ တၢႆၵႂႃႇတီႈသွင်ၵေႃႉ၊ ယဝ်ႉၵေႃႈ မၢတ်ႇၸဵပ်းၵေႃႉၼိုင်ႈၼႆၶႃႈၼေႃႈ၊ မၢတ်ႇၸဵပ်းသႃႁတ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇႁွၼ်ႉႁႅင်း တီႈၼႂ်းမိူင်းထႆးၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းဝီႇတီႇဢူဝ်ႇၵၼ်မၼ်းဢိတ်းၼိုင်ႈၼႆၶႃႈၼေႃႈ။ မၼ်းမီးဝီႇတီႇဢူဝ်ႇမၼ်းၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉတႄႉ ပိူၼ်ႈၵေႃႈပွႆႇၼႄၸႅင်ႈၸႅင်ႈၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ပိူၼ်ႈၵေႃႈဢမ်ႇပၼ်ပွႆႇၸႅင်ႈယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶၢဝ်ႇငၢဝ်းလွင်ႈႁုၵ်ႉႁၢႆႉ ဢၼ်လီၵူဝ်လီၽၢၼ်ၼႆၶႃႈၼေႃႈ။ ชายเสื้อดำเนี่ยนะครับ กำลังมีการต่อรองเรื่องของราคากันอยู่ แจ้งว่าจะกลับที่พักย่านมักกะสัน ဢေႃႈ ၼႆၶႃႈၼေႃႈ။ မိူဝ်ႈၽွင်းလူတ်ႉၵႂႃႇမႃး ၵႂႃႇမႃးၼႆႉ ၶဝ်လမ်းႁႅမ်ႁူဝ်ၵၼ်ၶႃႈၼေႃႈ။ ၶဝ်လမ်းႁႅမ်ႁူဝ်ၵၼ်။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်ၽၢပ်ႈမၼ်းမူဝ်းပႅတ်ႈယဝ်ႉၶႃႈၼေႃႈ။ ႁဝ်းၶႃႈတေဢမ်ႇလႆႈႁၼ်ၸႅင်ႈယဝ်ႉၶႃႈၼေႃႈ။ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉ ႁဝ်းၶႃႈလႆႈႁၼ်ၸႅင်ႈၶႃႈၼေႃႈ။ ဢၢႆႈႁူဝ်ၼႃႈဝိၼ်းမေႃႇတေႃႇသၢႆးၼႆႉ တိၼ်ထိပ်ႇတွင်ႉဢၢႆႈတမ်ႇရူတ်ႇ ပိၼ်ႈလူမ်ႉၵႂႃႇၶႃႈၼေႃႈ။ ဢၢႆႈတမ်ႇရူတ်ႇၼႆႉၵေႃႈ လႅၼ်ႈပၢႆႈၵႂႃႇ ၶိုၼ်းတင်ႈလၵ်းၶႃႈၼေႃႈ။ ၶိုၼ်းၸၵ်းဢဝ်ၵွင်ႈပွတ်း တီႈၼဵပ်ႇဢႅဝ်မၼ်းႁေလႄႈ ယိုဝ်းသႂ်ႇ IPP ၶႃႈၼေႃႈ။ ဢၢႆႈပဵၼ်ႁူဝ်ၼႃႈၵႅင်ႉၼႆႉၶႃႈၼေႃႈ။ ၵမ်းၼႆႉၼႆ ဢၢႆႈႁူဝ်ၼႃႈၵႅင်ႉၼႆႉၵေႃႈ တၢႆၸူမ်ၵွင်လိူတ်ႈၵႃႈၼၼ်ႉၶႃႈၼေႃႈ။ မၢၵ်ႇၵွင်ႈၶဝ်ႈၼႃႈဢူၵ်းမၼ်းႁႃႈၵႅၼ်ႇၶႃႈၼေႃႈ။ 9 ม.ม. ၼၼ်ႉၼႃႇ ၶဝ်ႈၼႃႈဢူၵ်းမၼ်းႁႃႈၵႅၼ်ႇ။ ယဝ်ႉၵေႃႈ ဢၢႆႈတႆးၵေႃႉၼၼ်ႉၵေႃႈ ၺႃးၶဝ်ႈၶႃလူင်ထႅင်ႈၶႃႈၼေႃႈ။ ယဝ်ႉၵေႃႈ ၺႃးထႅင်ႈ ပ ပဵၼ်လၢႆၵႅၼ်ႇၶႃႈၼေႃႈ။ ယဝ်ႉၵေႃႈ မၢတ်ႇၸဵပ်းသႃႁတ်းသေ ဢဝ်တူဝ်ၵႂႃႇႁူင်းယႃၶႃႈၼေႃႈ။ ၵႂႃႇတၢႆတီႈႁူင်းယႃၵေႃႉၼိုင်ႈ ထႅင်ႈၵေႃႉၼိုင်ႈတႄႉၵေႃႈ ဢမ်ႇတၢႆၼင်ႇၵဝ်ႇၼႆၶႃႈၼေႃႈ။ တၢႆသွင်ၵေႃႉ ယဝ်ႉၵေႃႈ မၢတ်ႇၸဵပ်းၼိုင်ႈၵေႃႉၼႆၶႃႈၼေႃႈ။ ဢၼ်ၼႆႉ ပဵၼ်ယွၼ်ႉသင်ၼႆ ယွၼ်ႉပိူဝ်ႈဝႃႈ ငိုၼ်း 120 ၶႃႈၼေႃႈ။ ငိုၼ်း 120 ၼႆႉ ဢဝ်ဢသၢၵ်ႈၵူၼ်းၵႂႃႇသွင်ၵေႃႉၵမ်းလဵဝ်ၶႃႈၼေႃႈ။ ႁဝ်းဝႃႈ ၸႂ်ႉဢႃႇရူမ်ႇတေႃႇၵၼ်ၼႆ မၼ်းဢမ်ႇလီၶႃႈၼေႃႈ၊ မၼ်းဢမ်ႇလီၶႃႈ။ ၵူၼ်းႁဝ်း ႁဝ်းလူဝ်ႇလႆႈဝႆႉၸႂ်ယႂ်ႇၸႂ်ယၢဝ်းတေႃႇၵၼ်ၶႃႈၼေႃႈ။ သပ်းလႅင်းၼႄၵၼ် လွင်ႈပိူင်ပဵၼ်မၼ်းၶႃႈၼေႃႈ။ ၶဝ်ၵႂႃႇၵႃႈႁိုဝ်တႄႉ ႁဝ်းၶႃႈၵေႃႈ ဢမ်ႇယၢမ်ႈႁူႉ ဢမ်ႇယၢမ်ႈလႆႈၶီႇၶႃႈၼႃႇၼေႃႈ။ မေႃႇတႃႇသၢႆႇထႅဝ်ၵုင်းထဵပ်ႈၼႆႉၼႃႇ မၼ်းယွၼ်း 120 ဢၢႆႈတမ်းရူတ်ႇသမ်ႉဝႃႈ မၼ်းၵႃႈၼႃႇၼႆၶႃႈၼေႃႈ။ တူၵ်းလူင်းၵၼ်ဢမ်ႇလႆႈ ႁမ်ႉမေႃးၵၼ်ၶႃႈယူႇၼေႃႈ။ ႁိုဝ်ႁႃႁူႉ ပေႃးထွမ်ႇၽၢႆႇတၢင်း ယၢတ်ႈပီႈၼွင်ႉၶွင်ဢၢႆႈဝိၼ်းမေႃႇတႃႇသၢႆႇၼႆႉ ၶဝ်မၢၼ်ႇၶႃႈၼေႃႈ။ ပေႃးထွမ်ႇတၢင်းၽၢႆႇတမ်းရူတ်ႇၼႆႉဝႃႈ ၽၢႆႇတမ်းရူတ်ႇသမ်ႉမၢၼ်ႇ ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်ၶေႃႈတူဝ်ႈယႅင်ႉၵၼ်ၶႃႈၼေႃႈ။ ၵမ်းၼႆႉ ဢၼ်ႁဝ်းႁၼ်သၢၵ်ႈသေႇလၵ်းထၢၼ်မၼ်းၼၼ်ႉတႄႉၵေႃႈ ဢၢႆႈၸဝ်ႈၵႅင်ႉၼႆႉၶႃႈၼေႃႈ ဝိၼ်းမေႃႇတႃႇသၢႆႇၼႆႉ ၽိတ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းၵႂႃႇတိၼ်ထိပ်ႇတွင်ႉဢၢႆႈတမ်းရူတ်ႇ ဢွၼ်တၢင်းၶႃႈၼေႃႈ။ ယဝ်ႉၵေႃႈ ဢမ်ႇၵႃး သင်ၸိူဝ်ႉဝႃႈ ဢၢႆႈတမ်းရူတ်ႇၼႆႉ ဢမ်ႇမီးၵွင်ႈၶႃႈၼေႃႈ ပိူၼ်ႈတေလမ်းသွမ်ႈမၼ်း တေပဵၼ်ၽီၵၢၼ်ႁႂ်ႈႁဝ်းၶႃႈၵေႃႈ ဢမ်ႇလၢမ်းလႆႈၶႃႈၼေႃႈ။ ၵမ်ႈၼမ်ၼမ်တႄႉ ၵူၼ်းတီႈၼႂ်းမိူင်းထႆးၼႆႉ ပိူၼ်ႈပၼ်တၢင်းႁၼ်ထိုင်ဝႃႈ ဢၢႆႈၸုမ်းဝိၼ်းမေႃႇတႃႇသၢႆႇၶဝ်ၼႆႉ ၽိတ်းၼႆၶႃႈၼေႃႈ။ မၼ်းၽိတ်းၼႆ ၵမ်းၼႆႉ ပိူၼ်ႈငႅပ်ႈၵႂႃႇၶႃႈ ဢၢႆႈတူဝ်တမ်းရူတ်ႇ ตชด. ၼႆႉၶႃႈၼေႃႈ ၵႂႃႇဢဝ်ဢွၵ်ႇရႃႇၸၵၢၼ်ဝႆႉၵွၼ်ႇ ယဝ်ႉၵေႃႈ ဢဝ်ၵႂႃႇသွပ်ႇသူၼ်တီႈသၢၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ သၢၼ်တႅပ်းတတ်းဝႃႈ ႁႂ်ႈငိုၼ်းပရၵၼ်တူဝ် 500,000 ၼႆၶႃႈၼေႃႈ။ ပေႃး 500,000 ဝၢတ်ႇၼႆ ယဝ်ႉၵေႃႈ တေပွႆႇတူဝ်ဢွၵ်ႇမႃးၶႃႈၼေႃႈ၊ ဢွၵ်ႇမႃးၸူဝ်ႈၶၢဝ်းၶႃႈၼေႃႈ။ ၵူၺ်းၵႃႈ တေသူႈၶလီးယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းသမ်ႉဝႃႈ မၼ်းပွင်ၵၼ်တူဝ်မၼ်း ၼႆၼၼ်ႉၶႃႈၼေႃႈ၊ မၼ်းၵႂႃႇလၢတ်ႈၼႂ်းသၢၼ်ၶႃႈၼေႃႈ။ ယဝ်ႉၵေႃႈ ပွင်ၵၼ်တူဝ် ၵမ်ႈၽွင်ႈဝႃႈ မၼ်းပွင်ၵၼ်ၵိူၼ်းၵႂႃႇႁဵတ်ႇ ၼႆၶႃႈၼေႃႈ။ ဢၼ်လွင်ႈတၢင်းမၼ်းႁဵတ်းၼၼ်ႉ မၼ်းၵိူၼ်းၵႂႃႇ မၼ်းပူၼ်ႉပႅၼ်ၵႂႃႇ မၼ်းလိူဝ်ၵႂႃႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇႁူႉၶႃႈ ၽၢႆႇလႂ်ၽိတ်း ၽၢႆႇလႂ်ထုၵ်ႇၶႃႈၼေႃႈ။ ၶႃႈဝူၼ်ႉဝႃႈတႄႉၵေႃႈ ယႃႇပေၸႂ်ႉတေႃးသတေႃႇၵၼ်ၼႆ လီတီႈသုတ်းၶႃႈၼေႃႈ။ ႁဝ်းၶႃႈ ၵႃႈၶၼ်မၼ်းမီးၵႃႈၼႆႉၶႃႈ ၼႆၵေႃႈ လၢတ်ႈၵေႃႈၶၼ်လီလီၶႃႈၼေႃႈ။ မီး 120 ၼႆၵေႃႈ 120 ၶႃႈၼေႃႈ။ ဢၢႆႈတမ်းရူတ်ႇၼႆႉၵေႃႈဝႃႈ မၼ်းၵႃႈၼႃႇ ပေႃးၼၼ်ၵေႃႈ ႁဝ်းဢမ်ႇၶီႇဝႃႈ ႁဝ်းတေႁွင်ႉတႅၵ်ႉသီႇၼႆႉ တၢင်ႇလမ်းၼႆႉ ၼၼ်ႉၵေႃႈ ပႆၵႂႃႇၼႆ ၼႆၵေႃႈ ယဝ်ႉယႃႇၶႃႈၼႃႇ။ ယႃႇပေၵႂႃႇၽိတ်းၵၼ် ၵႂႃႇမေႃးၵၼ် ယွၼ်ႉငိုၼ်း 120 ႁႂ်ႈလႆႈတၢႆၵႂႃႇၶႃႈၼေႃႈ။ ဢၢႆႈပီႈပီႈႁူဝ်ၼႃႈၵႅင်ႉၼႆႉၵေႃႈ ယွၼ်ႉပိူဝ်ႈဝႃႈ မၼ်းမၼ်ႈဢူၵ်းမၼ်ႈၸႂ် ၼိူဝ်ရၢင်ႇၵၢႆၶွင်မၼ်းၶႃႈၼေႃႈ။ မၼ်းဝႃႈ မၼ်းၵျႃႉ မၼ်းၶႅၼ်ႇ မၼ်းပီး မၼ်းမၢင်ႇ မၼ်းႁႅင်း ႁႂ်ႈလႄႈ သမ်ႉလၢႆးလမ်ပိုၵ်းၶိုၵ်ႉဝၵ်ႉၶၵ်ႉ ႁႂ်ႈလႅဝ်ႁၢႆႉဝႆႉထႅင်ႈၵဝ်ႇၶႃႈၼႃႇ။ ႁၢႆႉတၢၼ်ႇႁိုဝ် မၢင်ႇတၢၼ်ႇႁိုဝ် ႁႅင်းတၢၼ်ႇႁိုဝ်ၵေႃႈ မၼ်းပႄႉၵွင်ႈၶႃႈၼေႃႈ။ တေႃႈၼင်ႇၸၢင်ႉတူဝ်ယႂ်ႇတၢၼ်ႇၼၼ်ႉၼၼ်ႉ ပေႃးပိူၼ်ႈယိုဝ်းတိူဝ်ႉ ၺႃးတီႈယမ်မၼ်း မၼ်းတင်းတၢႆဢဝ်ၶႃႈၼႃႇ။ ၵူၺ်းၵႃႈ ဢၢႆႈတမ်းရူတ်ႇၼႆႉ ယင်းမီးၵွင်ႈပွတ်းၶႃႈၼေႃႈ။ ပေႃးဢမ်ႇမီးၵွင်ႈပွတ်းၼႆ ဢၢႆႈၸိူဝ်းၼႆႉ ၶဝ်တေလမ်းသွမ်ႈၼမ်ႉတၢပ်ႇပၼ်မၼ်းၼႆ မၼ်းၵေႃႈဢၢတ်ႈၸႃႇတၢႆၵေႃႈပဵၼ်လႆႈ ဢမ်ႇၼၼ်ၵေႃႈ ပဵၼ်ၽီၵၢၼ်ၵေႃႈပဵၼ်လႆႈၶႃႈၼေႃႈ။ ႁဝ်းတေလႆႈႁၼ် ဢၼ်လုၵ်ႈဝႆးရုၼ်ႈမိူင်းထႆး တီႈၶဝ်ၽိတ်းၵၼ်ႁႅမ်ၵၼ်ၼႆႉ လီၵူဝ်ၼႃႇၶႃႈၼေႃႈ။ ပႃးၽႃႉ ပႃးမိတ်ႈ ပႃးၶွၼ်ႉ ပႃးလႅဝ်းလၢႆလၢႆၶႃႈၼေႃႈ။ ၽၼ်းၵၼ်ႁႅမ်ၵၼ် မၢင်ႇၵၼ်တႄႉၶႃႈၼႆႉၼႃႇ။ မၢင်ႇၵၼ်ယွၼ်ႉလူၺ်ႈ ဢမ်ႇဝူၼ်ႉတႂ်ႈဝူၼ်ႉၼိူဝ် ဢၼ်တီႈၵဝ်ႁႅမ်ၶဝ်တၢႆၼႆႉ ၸွင်ႇမၼ်းတေမီးၽွၼ်းလီတွၼ်ႈတႃႇၵဝ်ႁႃႉ၊ ၸွင်ႇမၼ်းတေမီးၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁႃႉၼႆ သမ်ႉဢမ်ႇဝူၼ်ႉဢႃႈ။ ဝူၼ်ႉဝႃႈ လူဝ်ႇႁႂ်ႈမၼ်းသႃႇၸႂ်ၶႃႈၼႃႇ။ ယွၼ်ႉပိူဝ်ႈငိုၼ်း 120 ႁႂ်ႈလႆႈ လႆႈတၢႆၵႂႃႇသွင်ၵေႃႉၵမ်းလဵဝ်ၶႃႈၼေႃႈ။ သွင်ၵေႃႉၵမ်းလဵဝ်။ ၵွၼ်ႇတေယႂ်ႇမႃး ၵွၼ်ႇတေဢႃႇယု 30-40 မႃးၼႆႉ ပေႃႈမႄႈလဵင်ႉယႂ်ႇမႃးၼႆႉ တေသဵင်ႈငိုၼ်းပဵၼ်လၢႆသႅၼ် တေသဵင်ႈပဵၼ်ၵႃႈႁိုဝ်ၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၶဝ်တၢႆသွင်ၵေႃႉၼႆႉ ဢမ်ႇၵႃး လုၵ်ႈလၢင်းၼၢင်းမေးၶဝ်ၵေႃႈ ပဵၼ်ၼမ်ႉႁူၼမ်ႉတႃ မႆႈဢူၵ်းမႆႈၸႂ်ထႅင်ႈ။ ၵမ်းၼႆႉ လႆႈႁႅၼ်းသူပ်းႁႅၼ်းသွမ်းပၼ်ၶဝ်ထႅင်ႈၼႆ သဵင်ႈငိုၼ်းထႅင်ႈၼမ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၼ်းႁဝ်းၶႃႈၼႆႉၼႆ ၸႂ်ႉလေႃး ၸႂ်ႉတေႃးသ ဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ ဢၼ်ၸဝ်ႈပေႃႈၶူးဝႃးသိၼ်ထမ်းမုၼ်ၸုမ်ႉဝႃႈဝႆႉ မၼ်းမႅၼ်ႈဝႃႈမႅၼ်ႈၶႃႈ ပီႈၼွင်ႉၶဝ်။ လေႃးၽၼႆႉ ဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈၼႆၶႃႈၼႃႇ။ တေႃးသၼႆႉ ဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ ၶၢမ်ႇယၢၵ်ႈတႄႉၶႃႈၼႆႉၼႃႇ။ ၵႂၢမ်းၽြႃးပဵၼ်ၸဝ်ႈႁေႃးမႃးဝႆႉ ၸဵမ်မိူဝ်ႈ 2569 ပီပူၼ်ႉမႃးၼႆႉ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ တင်းယမ်တင်းမႅၼ်ႈယူႇၶႃႈၼေႃႈ။ ၵူၺ်းၵႃႈ ၵူၼ်းႁဝ်းမၼ်းဢမ်ႇသူႈဢဝ်ၸႂ်ၵၼ်။ ၵၢၼ်ၽြႃးပဵၼ်ၸဝ်ႈၼႆႉၶႃႈၼႃႇ။ ၵူၼ်းၼပ်ႉထိုဝ်သႃႇသၼႃႇၼႆႉ ၵူၼ်းၽြႃးတြႃးၼႆႉ မၼ်းၶိုတ်းၵၢပ်ႈယဝ်ႉ မၼ်းတူၵ်းလုၼ်ႈယဝ်ႉ မၼ်းမိူၼ်လွၼ်ႇဝႆးလုၼ်ႈၼႃႇ ပိူၼ်ႈၵႆႉဝႃႈၼႆၼၼ်ႉၼႃႇ။ ၵႂၢမ်းၽြႃးပဵၼ်ၸဝ်ႈၼႆႉ မၼ်းယမ်မႃးတေႃႇထိုင်မိူဝ်ႈလဵဝ်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဢဝ်ၵႂၢမ်းၽြႃးတြႃးသႂ်ႇၸႂ်ႁဝ်း ပေႃးၼႆၸိုင် ဢမ်ႇမီးတႃႇတေၶႃႈၵၼ် ႁႅမ်ၵၼ် ၽိတ်းၵၼ် မၢင်ၵၼ် ဢမ်ႇလႆႈတူၵ်းၶွၵ်ႈတူၵ်းထူင်ယွၼ်ႉၶႃႈ။ ယဝ်ႉၵေႃႈ ၽၢႆႇတမ်းရူတ်ႇ ตชด. ၼႆႉၵေႃႈ ၺႃးဢဝ်ဢပျတ်ႈတၢင်းၽိတ်းၶႃႈၼေႃႈ။ ယဝ်ႉၵေႃႈ လႆႈဢွၵ်ႇၸၢၵ်ႇရႃႇၸၵၢၼ်ၵႂႃႇၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇၽိတ်းမႅၼ်ႈ မၼ်းဢမ်ႇယိုဝ်းပိူၼ်ႈတၢႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းယိုဝ်းလွၵ်ႇႁေ ဢမ်ႇၼၼ်ၵေႃႈ ယိုဝ်းႁႂ်ႈမၼ်းၸဵပ်းဝၢတ်ႇၸွမ်းၶႃတၢၼ်ႇတၢၼ်ႇမၼ်းၼႆၵေႃႈ သင်ပိူၼ်ႈဢမ်ႇတၢႆၼႆၵေႃႈ မၼ်းၵေႃႈ ထႃႈတေဢမ်ႇလႆႈဢွၵ်ႇရႃႇၸၵၢၼ်ၵေႃႈၶႃႈၼႃႇ။ ပွင်ၵၼ်တူဝ်ယူဝ်းယူဝ်း မၼ်းၵေႃႈတေလႆႈ ဢၢႆႈၼၼ်ႉၶဝ်ၵေႃႈ တေလႆႈလွတ်ႈတၢႆၵႂႃႇ မၼ်းၵေႃႈတေ တၢင်းၽိတ်းၵေႃႈ တေဢမ်ႇပေႃးဝဝ်ႁႅင်း တေဢမ်ႇပေႃးႁၢႆႉႁႅင်းၼႆလႄႈ တၢင်းၽိတ်းၵေႃႈ တေဝဝ်ၼႆ ဢၢတ်ႇၸႃႇတေဢမ်ႇလႆႈဢွၵ်ႇရႃႇၸၵၢၼ်ၶႃႈၼေႃႈ။ ပေႃးဝႃႈလႆႈပဵၼ်ရႃႇၸၵၢၼ် တေႃႇဢႃႇယု 60 ၼႆ ဝၢႆးပူတ်းၵသဵၼ်ၵႂႃႇၵေႃႈ လႆႈၵိၼ်ငိုၼ်းလိူၼ်ၵႂႃႇ တႄႉတႄႉၶႃႈလူးၼႃႇ။ ဢမ်ႇလႆႈႁဵတ်းၵၢၼ်ၵေႃႈ လႆႈၵိၼ်ငိုၼ်းလိူၼ်ၶႃႈၼႃႇ မိူင်းထႆးၼႆႉတႄႉၶႃႈၼႃႇ။ ဢၼ်ၼႆႉ ပေႃးဢွၵ်ႇရႃႇၸၵၢၼ်ၵႂႃႇယဝ်ႉၼႆၵေႃႈ ပဵၼ်ၵူၼ်းယူဝ်းယူဝ်း ထမ်ႇမတႃႇ ထမ်ႇမႁႃၵိၼ် လူဝ်ႇၵႆႉႁဵတ်းၵၢၼ်ၵူၺ်းၶႃႈ။ ပေႃးဢမ်ႇၵႆႉႁဵတ်းၵၢၼ်ၵေႃႈ ဢမ်ႇမီးငိုၼ်း ၸၢင်ႈဢိုပ်းၶဝ်ႈၵွၼ်ႇၶႃႈၼေႃႈ။ လွင်ႈႁဵတ်းလွင်ႈသၢင်ႈ ႁဵတ်းၵၢၼ်ႁဵတ်းငၢၼ်းၼႆႉၵေႃႈ လမ်ႇလွင်ႈမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇႁွၼ်ႉႁႅင်းယူႇတီႈၼႂ်းမိူင်းထႆး ဝၼ်းမိူဝ်ႈၼႆႉၼႆၶႃႈၼေႃႈ။ လွင်ႈၸႂ်ႉတေႃးသတေႃႇၵၼ်ၼႆႉ မၼ်းဢမ်ႇဢွၼ်လီၼႆၶႃႈၼေႃႈ။ ၵမ်းၼႆႉသမ်ႉထႅင်ႈၶႃႈၼေႃႈ မီးၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ လွၼ်ႇၸၢႆးတႆးႁဝ်းၶႃႈ သၢမ်ၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်းလၵ်ႉၵႂႃႇလၵ်ႉၵိၼ်ၶဝ်ႈၼူမ်ၶဝ်ႈမုၼ်းဝႃႈၼႆၼႃႇ၊ ၵႂႃႇလၵ်ႉၵိၼ်ၶဝ်ႈၼူမ်ၶဝ်ႈမုၼ်း တီႈၼႂ်းလူတ်ႉတၢတ်ႈ ၵၢတ်ႇၶမ်းတဵင်ၼႆၶႃႈ ပီႈၼွင်ႉၶဝ် ထၢႆႇဢိုပ်းၶဝ်ႈၼႃႇၶႃႈယဝ်ႉၼေႃႈ။ ၵမ်းၼႆႉ လၵ်ႉၵိၼ်ၶဝ်ႈၼူမ်ၶဝ်ႈမုၼ်း ၼႂ်းလူတ်ႉတၢတ်ႈယဝ်ႉ ပိူၼ်ႈသမ်ႉလမ်းၺွပ်းၼႆၶႃႈဝႃႈ။ ၵမ်းၼႆႉ ၶီႇလူတ်ႉလႅၼ်ႈပၢႆႈ ၶႃသၢမ်ၵေႃႉၼႆႉၵေႃႈ ၶီႇလူတ်ႉမေႃႇတႃႇသၢႆႇလမ်းလဵဝ်ၶႃႈၼေႃႈ၊ လူတ်ႉၶိူင်ႈလမ်းလဵဝ် ႁႅဝ်ၵႂႃႇတၢင်းၶူးမိူင်းပုၼ်ႉ ၵႂႃႇတၢင်းၼႃႈဝတ်ႉၽႃႉသိင်ပုၼ်ႉၶႃႈၼေႃႈ။ ၵမ်းၼႆႉ တမ်းရူတ်ႇႁဝ်း ၵူႈသၢႆသၢႆၵေႃႈ ပိူၼ်ႈတွႆႇသၢႆႁႃၵၼ် ပိူၼ်ႈဝေႃးႁႃၵၼ်ႁေလႄႈ ၼမ်းပႆဝႅတ်ႉပႆဝႅင်းၶဝ်ၶႃႈၼေႃႈ။ ဢၢႆႈတႃႇၵေႃႉၼႆႉ ၵျွၵ်ႉတူၵ်းလူတ်ႉႁေ လႅၼ်ႈပၢႆႈၵႂႃႇ ဢမ်ႇတၼ်းၺွပ်းလႆႈၼႆၶႃႈၼေႃႈ။ ဢၢႆႈသွင်ၵေႃႉတႄႉ တမ်းရူတ်ႇၶဝ်ၺွပ်းလႆႈၵႂႃႇယဝ်ႉၼႆၶႃႈၼေႃႈ။ ၺွပ်းလႆႈၵႂႃႇ ပိူၼ်ႈမတ်ႉၵႂႃႇသႂ်ႇလူတ်ႉတမ်းရူတ်ႇႁေၵေႃႈ တမ်းရူတ်ႇၵေႃႈ ဢဝ်ၶိုၼ်ႈလူတ်ႉၵႂႃႇၶႃႈၼေႃႈ။ ၵႂႃႇ ႁဝ်းၵေႃႈဢမ်ႇႁတ်းၼႄၼႃႈၶဝ်ၶႃႈ ယၢႆႈပိူၼ်ႈၼႃႇၶႃႈၼႃႇ။ ၵမ်းၼႆႉၵေႃႈ ႁူင်းၽၵ်းၽူႈၽိင်ႈ ႁူင်းၽၵ်းၵႂၢင်မိူင်း ႁူင်းၽၵ်းၽၵ်းၶႃႈ မႄႈပိင်းၸိူဝ်းၼႆႉ မီးလၢႆလၢႆႁူင်းၽၵ်း ပိူၼ်ႈဝႆႉပႂ်ႉငဵပ်ႈႁဝ်းၶႃႈၼေႃႈ။ ၼၼ်ႉၵေႃႈ ၸိုဝ်ႈသဵင်ပီႈၼွင်ႉတႆးႁဝ်းၶႃႈ လူႉထႅင်ႈယဝ်ႉ ပီႈၼွင်ႉထႆးယႂ်ႇ ထႆးယႂ်ႇၼႆၶႃႈၼေႃႈ။ မၼ်းလီၶႂ်ႈၶူဝ်ၼႃႇ မိူဝ်ႈၵူၼ်းၼႆႉၵေႃႈ မီးၸွတ်ႇမီးၸေးၶႃႈၼေႃႈ။ မိူဝ်ႈၵၢင်ဝၼ်းၼႆႉ ၶႃႈတင်းႁၼ်ဝီႇတီႇဢူဝ်ႇမၼ်းယူႇၶႃႈၼေႃႈ တီႈပိူၼ်ႈၺွပ်းၶဝ်ၵႂႃႇၼႆႉ။ ၵူၺ်းၵႃႈ မၼ်းမီးၶၢဝ်ႇ ပီႈၼွင်ႉတႆးႁဝ်းၶႃႈ ၵေႃႉၼိုင်ႈ မႃးဢဝ်လူင်းပဵၼ်ၶႅပ်းႁၢင်ၵူၺ်းၶႃႈၼေႃႈ။ ၶႅပ်းႁၢင်ၵူၺ်းၼႆၶႃႈ တမ်းရူတ်ႇမတ်ႉႁေ ဢဝ်ၵႂႃႇတီႈႁူင်းပလိၵ်ႈတမ်းရူတ်ႇႁဝ်းၶႃႈၼႆႉ လွၼ်ႇၸၢႆးတႆးႁဝ်းၶႃႈ ႁႅင်းလႄႈ ဢမ်ႇမီးၶဝ်ႈၵိၼ်ၼႃႇ။ ၼႂ်းၵူၼ်းဢႃႇယုမွၵ်ႈ 20 ၼႆၶႃႈၼေႃႈ ဢႃႇယုၵေႃႈ ပႆႇယႂ်ႇႁင်းၶႃႈ မႅၼ်ႈၽွင်းႁဵတ်းၵၢၼ် ဢဵၼ်ၶႅင်ႁႅင်းၶိူင်ႇၶႃႈ မွၵ်ႈ 20 ၼႆႉၼႃႇ။ ပေႃး 18 ၼႆၼႆ ပိူၼ်ႈႁဵတ်းၵၢၼ်ၼေႃႈၶႃႈလူး ပေႃးမိူင်းထႆးၼႆႉၼႃႇ။ ပေႃးဢႃႇယု 18 ယဝ်ႉ ဢဝ်မေးၵေႃႈလႆႈ ႁဵတ်းၵၢၼ်ၵေႃႈလႆႈၶႃႈၼေႃႈ ၵႂႃႇႁဵတ်းသိုၵ်း ၵႂႃႇႁဵတ်းတႁၢၼ်ၵေႃႈလႆႈယဝ်ႉၶႃႈ။ 21 ၼႆၼေႃႈ ႁဵတ်းတႁၢၼ်ၼႆၶႃႈၼေႃႈ။ ဢႃႇယုၶဝ်မွၵ်ႈ 20 ၶႃႈၼႃႇ မွၵ်ႈ 20 ၼႆ ၵႂႃႇႁဵတ်းၵၢၼ်ၵေႃႈလႆႈၵေႃႈ ပိူၼ်ႈၶႂ်ႈလႆႈၶႃႈ လွၼ်ႉၼုမ်ႇမွၵ်ႈၼႆႉၶႃႈၼႃႇ ပေႃးဢမ်ႇၶီႈၶၢၼ်ႉလႄႈ ပေႃးၶီႈၶၢၼ်ႉလႄႈ ပိူၼ်ႈဢမ်ႇၶႂ်ႈလႆႈၶႃႈၼႃႇ။ ႁဝ်းမႃးထတ်းသၢင်တူၺ်း လွၼ်ႉၼုမ်ႇဝၼ်းမိူဝ်ႈၼႆႉၼႆ ၶဝ်ႁဵတ်းသင်လၢႆလၢႆၽွင်ႈၼႆၶႃႈၼေႃႈ။ ဢမ်ႇဝႃႈလုၵ်ႈပိူၼ်ႈလုၵ်ႈႁဝ်း ႁဝ်းမႃးထတ်းသၢင်တူၺ်းၸွမ်းလွၼ်ႉၼုမ်ႇဝၼ်းမိူဝ်ႈၼႆႉ။ လွၼ်ႉၼုမ်ႇဝၼ်းမိူဝ်ႈၼႆႉၼႆ ၶဝ်တိတ်းၵဵမ်းၶႃႈ ပီႈၼွင်ႉႁဝ်းၶဝ် တိတ်းၵဵမ်းယဝ်ႉဢမ်ႇၵႃး ႁမ်ႉတိတ်းပၼ်ၼမ်ႉၵထွမ်ႉ ၼမ်ႉၵၼ်ႇသႃႇ ယႃႈမႃႉၼႆၶႃႈၼေႃႈ။ ဢၼ်ပႅတ်ႈလၢႆလၢႆလၢႆ သီႇမဵဝ်းၶႃႈၼေႃႈ။ တိတ်းၵဵမ်းၶႃႈၼေႃႈ တိတ်းၼမ်ႉၵထွမ်ႉ တိတ်းၵၼ်ႇသႃႇ တိတ်းယႃႈမႃႉၼႆၶႃႈၼေႃႈ။ ၼႂ်းဢၼ်သီႇမဵဝ်းၼႆႉ မဵဝ်းဢၼ်ပႅတ်ႈလၢႆမၼ်းလၢႆလၢႆၼႆၶႃႈၼေႃႈ။ မၼ်းမီးၽၵ်းၵၢၼ်မိူင်းၵမ်ႈၽွင်ႈၵေႃႈဝႃႈ ၼမ်ႉၵထွမ်ႉ ၼမ်ႉၵၼ်ႇသႃႇ ၸိူဝ်းၼႆႉ လူဝ်ႇၶၢႆႁႂ်ႈမၼ်းပဵၼ် ထုၵ်ႇတွင်ႈတၢမ်းၵူတ်းမၢႆ ၶၢႆပႅပ်ႇသႄႇရီႇၼႆၶႃႈၼေႃႈ။ ပူတ်းဢွၵ်ႇၸၢၵ်ႇယႃႈသဵပ်ႇတိတ်းယဝ်ႉၼႃႇ။ ၵမ်းၼႆႉ ပေႃးဝႃႈပူတ်းဢွၵ်ႇၸၢၵ်ႇယႃႈသဵပ်ႇတိတ်းယဝ်ႉၼႆ ပိူၼ်ႈဢွၼ်ၵၼ် ႁဵတ်းၶၢႆ လၢၼ်ႉၶၢႆၼမ်ႉၵထွမ်ႉဝႃႈ လၢၼ်ႉၶၢႆၵၼ်ႇသႃႇဝႃႈၼႆ။ ၵမ်းၼႆႉ လုၵ်ႈဢွၼ်ႇၼုမ်ႇၸိူဝ်းၼႆႉၵေႃႈ ဢွၼ်ၵၼ်ၵိၼ်ၵၼ်ႇသႃႇႁေ ၵမ်ႈၽွင်ႈၵိၼ်လဝ်ႈၵိၼ်ဝေးႁေၶႃႈၼေႃႈ။ ပေႃးၵိၼ်ၸိူဝ်းၼႆႉယဝ်ႉၼႆ ၵမ်းႁမ်ႉလဵၼ်ႈၵဵမ်းၶႃႈၼႃႇ တိတ်းၵဵမ်းၵၼ်ၼႃႇ ပိူၼ်ႈသူင်ႇႁႃၵၼ်ၶႃႈ ၶႃႈၸမ်မေႃလဵၼ်ႈၶႃႈၼႃႇ။ မၢင်ၵေႃႉပိူၼ်ႈသူင်ႇမႃးပၼ်ၶႃႈလဵၼ်ႈၵဵမ်းၼႆၶႃႈဝႃႈ သူင်ႇမႃး ၶႃႈၵေႃႈမေႃၶဝ်ႈ ဢမ်ႇၶဝ်ႈပဵၼ်ပိူၼ်ႈၶႃႈၼႃႇ။ လုၵ်ႈဢွၼ်ႇၼႆႉ လုၵ်ႈဢွၼ်ႇ လုၵ်ႈဢွၼ်ႇဢိတ်းၼႆႉ ၶဝ်တင်းမေႃလဵၼ်ႈႁႃၵၼ်ၶႃႈၼႃႇ လဵၼ်ႈၵဵမ်းၼႆႉ မၼ်းပွင်ႇဢီႈသင်ၵေႃႈဢမ်ႇႁူႉ။ မိူဝ်ႈႁဝ်းၵေႃႉလဵၵ်ႉတႄႉ မၼ်းတေမီးၵဵမ်းတီႈပိူၼ်ႈၶၢႆၶႃႈၼေႃႈ မၼ်းတေယႂ်ႇမွၵ်ႈထူဝ်းရသပ်းၼႆႉၵေႃႈလႄႈ တီႈ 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 တီႈၼႆႉ လဵၼ်ႈၵႂႃႇလဵၼ်ႈမႃး လဵၼ်ႈ လဵၼ်ႈမႃးႁႂ်ႈၼႆၶႃႈၼႃႇ။ တႄႇဝႃႈႁဝ်းၼႆႉ ဢမ်ႇမီးငိုၼ်းသိုဝ်ႉမၼ်း ႁဝ်းႁၼ်လုၵ်ႈဢွၼ်ႇပိူၼ်ႈလဵၼ်ႈၼႆႉ ႁဝ်းတင်းၶွႆပိူၼ်ႈယူႇ ပိူၼ်ႈသႂ်ႇမၢၵ်ႇထၢတ်ႈသွင်ႁူၺ်ႇၼၼ်ႉၶႃႈၼႃႇ။ ပေႃႈမႄႈႁဝ်းၼႆႉ ဢမ်ႇသိုဝ်ႉပၼ်ႁဝ်း ၶႂ်ႈလဵၼ်ႈတၢၼ်ႇႁိုဝ်ၵေႃႈ ဢမ်ႇလႆႈလဵၼ်ႈ မိူဝ်ႈႁဝ်းၵေႃႉလဵၵ်ႉၼႆႉၶႃႈၼႃႇ။ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ယူႇၼႂ်းမိုဝ်းထိုဝ်မူတ်းယဝ်ႉဝႃႈ ဢွၼ်ၵၼ်မႃးလဵၼ်ႈၵဵမ်း လဵၼ်ႈၵဵမ်းယဝ်ႉၼႆ ၼွၼ်းလိုၵ်ႉ ၼွၼ်းလိုၵ်ႉဢဝ်လုၵ်ႉလႃႈၶႃႈၼႃႇ။ လုၵ်ႈဢွၼ်ႇၼွၼ်းလိုၵ်ႉ လုၵ်ႉလႃႈ တိတ်းၵဵမ်း တိတ်းၵၼ်ႇသႃႇ တိတ်းၼမ်ႉၵထွမ်ႉၸိူဝ်းၼႆႉ တိတ်းယႃႈမႃႈၸိူဝ်းၼႆႉ ၵႂႃႇႁဵတ်းလုၵ်ႈၼွင်ႉၽႂ်ၵေႃႈ ၽႂ်ဢမ်ႇၶႂ်ႈလႆႈၶႃႈၼႃႇ။ မႃးႁဵတ်းၵၢၼ်ၶႃႈၵေႃႈ ၶႃႈဢမ်ႇၶႂ်ႈလႆႈ ၶဝ်ဢမ်ႇသူႈၵၢၼ် ၶဝ်ဢမ်ႇႁဵတ်းတႄႉၶႃႈၼေႃႈ။ မၼ်းဢမ်ႇလႆႈၵိၼ် လုၵ်ႈဢွၼ်ႇတိတ်းထူဝ်းရသပ်းဝႃႈ လုၵ်ႈဢွၼ်ႇတိတ်းၵဵမ်း တိတ်းၵထွမ်ႉ တိတ်းၼမ်ႉၵၼ်ႇသႃႇၸိူဝ်းၼႆႉ မၼ်းဢမ်ႇလႆႈၵိၼ်ၶႃႈ။ ပေႃးဝႃႈၶဝ်တိတ်းၵဵမ်း တိတ်းၵထွမ်ႉ တိတ်းၼမ်ႉၵၼ်ႇသႃႇၸိူဝ်းၼႆႉယဝ်ႉၼႆ ၵမ်းၼႆႉ ၵႂႃႇႁႃႁဵတ်းၵၢၼ်တၢင်ႇတီႈ ပိူၼ်ႈၵေႃႈဢမ်ႇဢဝ်ၶႃႈၼေႃႈ။ ပိူၼ်ႈဢမ်ႇၶႂ်ႈလႆႈ ပိူၼ်ႈလိုပ်ႈပႅတ်ႈဢေႃႈ ပိူၼ်ႈလိုပ်ႈပႅတ်ႈၵူၺ်း။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းလီ ၵူၼ်းၵျႃႉ ၵူၼ်းၶႅၼ်ႇၼႆတႄႉ ပိူၼ်ႈၶႂ်ႈလႆႈၼႃႇၶႃႈ။ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆး ပိူၼ်ႈၶႂ်ႈဢဝ်မႃးႁဵတ်းၵၢၼ် ၶႂ်ႈဢဝ်မႃးႁဵတ်းလုၵ်ႈလဵင်ႉလုၵ်ႈလေႃး ၵူၼ်းၵႆႉၶယၼ်ၼႆႉ ၵူၼ်းသိုဝ်ႈသတ်းၼႆႉ ၵႂႃႇယူႇၵႃႈလႂ်ၵေႃႈ ပိူၼ်ႈႁၵ်ႉၶႃႈၼႃႇ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ဢႃႈ ၵူၼ်းၵႆႉ ၵူၼ်းၶယၼ် ၵူၼ်းသိုဝ်ႈသတ်းၼႆႉ ပိူၼ်ႈလူဝ်ႇၼႃႇ ပိူၼ်ႈလူဝ်ႇၵူႈတီႈၵူႈတၢင်းဢႃႈ။ ၵဝ်တူၵ်းငၢၼ်းဝႃႈ မႂ်းတူၵ်းငၢၼ်းဝႃႈၼႆ ၶဝ်ဢမ်ႇၶယၼ် ၶဝ်ဢမ်ႇသူႈၸီးဝိတ်း ယဝ်ႉၵေႃႈ ၶဝ်ဢမ်ႇသိုဝ်ႈသတ်း တိၼ်ယၢဝ်းမိုဝ်းယၢဝ်း ၵမ်ႈၽွင်ႈၵႂႃႇလၵ်ႉဢဝ်ၶူဝ်းၶွင်ပေႃႈလဵင်ႉၵႂႃႇၶၢႆ ၵမ်ႈၽွင်ႈၵႂႃႇလၵ်ႉတတ်းဢဝ်လဵၵ်းဝႃႈ ၵႂႃႇတတ်းဢဝ်တွင်းလႅင်း ဢီႈသင်ဢီႈသင် ၵႂႃႇၶၢႆလၢၼ်ႉၶွင်ၵဝ်ႇၸိူဝ်းၼႆႉ။ ပေႃးၵူၼ်းၸိူဝ်းၼႆႉၼႆ ပိူၼ်ႈဢမ်ႇၶႂ်ႈလႆႈၶႃႈၼႃႇ ပိူၼ်ႈဢမ်ႇၶႂ်ႈလႆႈ။ လုၵ်ႈဢွၼ်ႇဝၢႆးလုၼ်ႈႁဝ်းၶႃႈ ၵမ်ႈၼမ်ၼႆႉ ၶႃႈတူၺ်းၼႆႉ လႅပ်ႈတေတိတ်းၵဵမ်းၵၼ်ႁေ တိတ်းၼမ်ႉၵထွမ်ႉ တိတ်းၼမ်ႉၵၼ်ႇသႃႇႁေၵေႃႈ သမ်ႉဢမ်ႇႁဵတ်းၵၢၼ်။ ပေႃးဢမ်ႇႁဵတ်းၵၢၼ်မႃး ငိုၼ်းတႃႇတေသိုဝ်ႉၵိၼ်ၶဝ်ႈၵေႃႈဢမ်ႇမီး။ ပေႃးဢမ်ႇမီးငိုၼ်းသိုဝ်ႉၵိၼ်ၶဝ်ႈ သမ်ႉၵႂႃႇလၵ်ႉၵိၼ်ၶဝ်ႈၼူမ်ပိူၼ်ႈ ဢၢႆႇတိမ်းပိူၼ်ႈ ၵၢတ်ႇၵမ်တႄႉ ပိူၼ်ႈၺွပ်းလႆႈၶႃႈ။ ပႃၼဝ်ႈၼိုင်ႈတူဝ်ၼႆႉ ၼဝ်ႈတင်းသႃႇ ဢၼ်ဝႃႈၼၼ်ႉၶႃႈၼႃႇ။ ပေႃးၺွပ်းလႆႈ လူဝ်ႇတွၵ်ႇပႅတ်ႈဝတ်းမၼ်း သီလႅင် ဢဝ်သူင်ႇမိူဝ်းမႄႈသၢႆပုၼ်ႉၼႃႇ။ ပွႆႇၶၢမ်ႈၶူဝ်မိူဝ်းၵႂႃႇပုၼ်ႉၼႃႇ။ ပေႃးၶၢမ်ႈၶူဝ်မိူဝ်းၵႂႃႇယဝ်ႉၼႆတႄႉၵေႃႈ ဢမ်ႇႁူႉႁႄႉ ယူႇဝၢၼ်ႈလႂ်မိူင်းလႂ် လူဝ်ႇမိူဝ်းၶိုၼ်းႁိူၼ်းၵူၺ်းဝႃႈ။ ပေႃးမိူဝ်းၶိုၼ်းႁိူၼ်းၵေႃႈ ပေႃးၼႂ်းၼႃႈတီႈၶူဝ်းၶဵဝ်ၵေႃႈလူဝ်ႇ ၶူဝ်းၶဵဝ်ၶဝ်လူဝ်ႇၺွပ်းၵႂႃႇႁဵတ်းသိုၵ်းၵူၺ်းဝႃႈ။ ပေႃးၼႃႈတီႈၶူဝ်းလၢႆးၵေႃႈ ၶူဝ်းလၢႆးၶဝ်လူဝ်ႇၺွပ်းၵႂႃႇႁဵတ်းသိုၵ်းၵူၺ်းဝႃႈ။ ပေႃးၼႃႈတီႈဝႃႉ ဝႃႉလူဝ်ႇၺွပ်းၵႂႃႇႁဵတ်းသိုၵ်းၵူၺ်းဝႃႈၼႃႇ။ ဢမ်ႇႁူႉဝႃႈ ၼၼ်ႉၼႆႉ ၶႃႈႁူႉတႄႉ လွၵ်းလၢႆးၵႄႈလိတ်ႈၵႄႈၶႆပၼ်ၵူၼ်းၶီႈၶၢၼ်ႉ ၵူၼ်းၶၢၼ်ႉႁဵတ်းၵၢၼ် ၵူၼ်းတိတ်းလဝ်ႈတိတ်းယႃႈ တိတ်းၵဵမ်းဝႆႉလႄႈ မၼ်းလူဝ်ႇႁဵတ်းၼၼ်ၵူၺ်း ပီႈၼွင်ႉၶဝ်ၼႃႇ။ ဢဝ်ၸိုဝ်ႈသဵင်ပီႈၼွင်ႉတႆးႁဝ်း မႃးလူႉၸွမ်းၶဝ်ထႅင်ႈၼႃႇၼႆႉၼႃႇ။ လုၵ်ႈဢွၼ်ႇၸၢႆးတႆးသၢမ်ၵေႃႉၼႃႇ ဢိုပ်းၶဝ်ႈ ၶႃႈဝူၼ်ႉလႆႈဢိတ်းၶႃႈၼႃႇ။ ၼၢင်းယိင်းႁဝ်းၶဝ် ၽႂ်ၶႂ်ႈဢဝ်ႁဵတ်းၽူဝ် ၸိူင်ႉၼၼ်ၼၼ်ႉ ဢမ်ႇမီးၽႂ်ၶႂ်ႈဢဝ်ႁဵတ်းၽူဝ် ဝႃႈလႄႈၵေႃႈ ၼၢင်းယိင်းပႅတ်ႈလၢႆၵေႃႈ သမ်ႉမႃးၺႃးၵၼ်ၵေႃႈႁႃႉတေႃႈ။ မၼ်းမီးၵေႃႈၶႃႈ ၶႃႈႁၼ်ဢေႃႈၼႃႇ လုၵ်ႈဢွၼ်ႇယိင်းဝႆးရုၼ်ႈဢွၼ်ႇၸိူဝ်းၼႆႉၵေႃႈ ႁမ်ႉတင်းလုၵ်ႈဢွၼ်ႇဝႆးရုၼ်ႈၸိူဝ်းၼႆႉ ႁမ်ႉမႅၼ်ႈၵၼ်ၵျၢင်ႉၵဝ်ႇ။ မိူဝ်ႈၵူႈပွၵ်ႈၼႆႉ ၶႃႈႁဵတ်းၵၢၼ်ၼႂ်းဝဵင်းပုၼ်ႉၼႃႇ ၼႂ်းလၢၼ်ႉႁဝ်းၶႃႈယူႇၼႆႉ ႁပ်ႉလုၵ်ႈဢွၼ်ႇၸၢႆးဝႆးရုၼ်ႈၼွင်ႉလၢႆလၢႆ ႁပ်ႉဢၢႆႈႁၢႆႉဢၢႆႈၶႅၼ်လၢႆးၼွင်ႉၼႆႉလၢႆလၢႆ ႁပ်ႉမႃးႁဵတ်းၵၢၼ် ၵၢၼ်ၼႆႉ ဢမ်ႇပေႃးႁဵတ်းတႄႉႁဵတ်းဝႃႈ ၵၢင်ၶမ်ႈမႃး ဢွၼ်ၵၼ်ၵိၼ်လဝ်ႈၵိၼ်သီးလိၵ်ႈ ၵိၼ်ဢီႈသင်ႁူႉၶဝ်။ ၵမ်းၼႆႉ ၵႂႃႇဢဝ်လုၵ်ႈဢွၼ်ႇယိင်းဢွၼ်ႇၸိူဝ်းၼႆႉၵဝ်ၼႆႉၼႃႇ တူၺ်းၼႆႉ မႃးတိုၵ်ႉႁႃပဵၼ်လုၵ်ႈဢွၼ်ႇႁူင်းႁဵၼ်းယူႇ ႁူင်းႁဵၼ်းၶဝ်ၵေႃႈ ဢမ်ႇပုတ်းမႃးၼွၼ်းၸွမ်းၵၼ် မႄႈယိင်းသွင်သၢမ်ၵေႃႉ ၵူၼ်းၸၢႆးပဵတ်းပႅတ်ႇၵေႃႉ ဢမ်ႇႁူႉႁႄႉ မေးၽႂ် မေးၽႂ် ဢမ်ႇႁူႉၼႃႇ ႁမ်ႈပၼ်ၵၼ်ၼႆတႄႉ ၵေႃႉငိၵ်ႉၵေႃႉငၢၵ်ႈၵၼ်မူတ်းဢႃႈၼႃႇ။ မၼ်းပဵၼ်ၸိူင်ႉၼၼ် မႃးၼွၼ်းၸွမ်းၵၼ်ၼႂ်းႁွင်ႈလဵဝ်ၵၼ် ၽူႈၸၢႆးၼႆႉ မီးပဵၼ်ၸဵတ်းပႅတ်ႇၵေႃႉ မႄႈယိင်းဢႃႈ မီးသၢမ်သီႇၵေႃႉ ႁႂ်ႈၶဝ်ႁီႈၼွၼ်းၸွမ်းၵၼ်ႁူႉၼႃႇ။ ၶႃႈၵႂႃႇတူၺ်းၼႂ်းႁွင်ႈၼွၼ်းၶွင်ၶဝ်ၼၼ်ႉၵေႃႈ မဵၼ်သီးလိၵ်ႈ မဵၼ်လဝ်ႈ မဵၼ်ဝဵပ်ႉ ႁူဝ်ၸပ်းပထႃႉၼႃႇ။ ၼၢင်းယိင်းဢွၼ်ႇၸိူဝ်းၼၼ်ႉၵေႃႈ ဢႃႇယုတိုၵ်ႉ 14 15 ၼၼ်ႉဢေႃႈ။ ၵူၼ်းၵေႃႈ ယွႆႈပႄႉယႄႉ ဢမ်ႇႁၢင်ႈတႄႉႁၢင်ႈလီဝႆႉၵဝ်ၼႃႇ လုၵ်ႈမေးၽႂ်ၵေႃႈဢမ်ႇႁူႉ ၸိူင်ႉၼႆၵေႃႈမီးဢေႃႈ ၶႂ်ႈဝႃႈၼႆၼေႃႈ။ မၼ်းလႆႈၵၼ်ၼေႃႈ ႁိုဝ်ၼေႃႈ။ မိူၼ်ၸိူင်ႉၼင်ႇ လွၼ်ႇၸၢႆးႁၢႆႉႁၢႆႉ ၶႃႈၼေႃႈ ၵေႃႈႁမ်ႉတေၺႃးလွၼ်ႇမႄႈယိင်းႁၢႆႉႁၢႆႉ မိူၼ်ၵၼ်ၵူၺ်းၵေႃႈႁိုဝ် ၼေႃႈ။ ၵိုၵ်းလိုၵ်ႉၵေႃႈၵိုၵ်းၵၼ် ၵိုင်ႇတိုင်ႇၵေႃႈၵိုင်ႇၵၼ် ဢၼ်ဝႃႈၼၼ်ႉၼႃႇ။ ၵူၼ်းႁဝ်းၼႆႉၼႆ ႁဝ်းလူဝ်ႇလႆႈယူႇလီလီ ၵိၼ်လီလီ။ ဝၢၼ်ႈထႆးမိူင်းထႆးၼႆႉၼႆ ပိူၼ်ႈပၼ်ႁဝ်းယူႇမွၵ်ႈၵႃႈၼႆႉၼႆ ႁဝ်းၵေႃႈယိၼ်းၸူမ်းၸွမ်း ၸဝ်ႈၶုၼ်ႁေႃၶမ်းမိူင်းထႆးပိူၼ်ႈၶႃႈၼေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးပိူၼ်ႈ ၼႃႇယူၵ်ႉမိူင်းထႆးပိူၼ်ႈၶႃႈၼေႃႈ။ ပိူၼ်ႈပၼ်ႁဝ်းပၢႆႈၽေးမႃးသွၵ်ႈႁူဝ်ၼွၼ်းႁဝ်းၶႃႈ လႆႈမႃးႁဵတ်းၵိၼ်ႁဵတ်းယမ်ႉၼႆၵေႃႈ ႁဝ်းၶႃႈၵေႃႈၸူမ်းၼႃႇယဝ်ႉ။ ယဝ်ႉဢမ်ႇၵႃး လွၼ်ႇတႆးႁဝ်းၶႃႈ မႃးသၢင်ႈပၼ်ႁႃပၼ်ပိူၼ်ႈ ၵမ်းဝႃႈၵႂႃႇၽိတ်းပိူၼ်ႈၵႃႈၼၼ်ႉဝႃႈ ၵႂႃႇႁႅမ်ပိူၼ်ႈၵႃႈၼၼ်ႉဝႃႈ ၵမ်းဝႃႈၵႂႃႇလၵ်ႉၶူဝ်းၶွင်ပိူၼ်ႈၵႃႈၼႆႉဝႃႈ ႁဵတ်းၼႆၶႃႈၼႃႇ။ မၼ်းပဵၼ်လၢႆး မိူဝ်ႈလဵဝ်ၼႆႉ မိူင်းထႆးၼႆႉ လိူမ်ႈယူႇယၢပ်ႇမႃး ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ႁဝ်းၶႃႈမႃးတူၺ်းၼႂ်းၶၢဝ်ႇငၢဝ်း သူဝ်ႇသျႄႇမီႇတီႇယႃႇၼႆႉ မၼ်းမီးလၢႆၶျွင်ႈတၢင်းလူးၼႃႇ။ ၶျွင်ႈတၢင်းၾဵတ်ႉပုၵ်ႉ တိၵ်ႉတွၵ်ႉ ယူႇထုပ်ႉၼႆႉ မၼ်းမီးလၢႆလၢႆၶျွင်ႈတၢင်းဢႃႇ။ မဵဝ်းဢၼ်ဢမ်ႇလီတၢင်ႇလူင်း ၼိူဝ်ၾဵတ်ႉပုၵ်ႉ ၼိူဝ်တိၵ်ႉတွၵ်ႉ ၼိူဝ်ယူႇထုပ်ႉ ၸိူဝ်းၼႆႉၵေႃႈ ႁဝ်းၶႃႈယႃႇပေတၢင်ႇလူင်းၶႃႈၼႃႇ။ မၢင်ၵေႃႉမၼ်းဢူတ်ႇလူၺ်းၼႃႇ ဢူတ်ႇလူၺ်းပေႉၸႂ်ဝႃႈ သၢႆၶေႃးၼၼ်ႉလႄႈ ႁွႆႈသွင်သၢမ်သဵၼ်ႈ ၸပ်းၵၼ်ၼွင်ႉၼႆႉ ႁွႆႈသၢႆ 4 ဝၢတ်ႇ 5 ဝၢတ်ႇ ဢွင်ႈၸိူဝ်းၼႆႉ မွင်းၶူၺ်းဢွင်ႈမၼ်းၵေႃႈ ၶႂ်ႈတိုဝ်းပႅတ်ႈထိုင်ၵူႈၼိဝ်ႉၼႆ ဝႃႈၵေႃႉၼႆႉၼႃႇ။ ဢူတ်ႇလမ်ႉ ဢူတ်ႇလူၺ်း ဢူတ်ႇမီးႁိူၼ်းမီးယေး ဢူတ်ႇမီးလူတ်ႉမီးၵႃး ၵူၺ်းၵႃႈ ပေႃးမိူဝ်းႁိမ်ၶဝ် သမ်ႉလႆႈၵဝ်ၼႃႇ။ ႁဝ်းမီးၼႃႇ ပေႃးမိူဝ်းယွၼ်းႁိမ်ၶဝ်တႄႉ လူဝ်ႇၵူႈငိုၼ်းႁူၺ် ၵႃႈၼၼ်ႉၵႃႈၼႆႉ ၵဝ်ထူပ်းတၢင်းယၢပ်ႇၽိုတ်ႇဢဝ်မႃး ၼႆတႄႉ မီးဢဝ်မႃးၼႃႇ။ ၶၼၢတ်ႇၵႃႈၼမ်ႉၵႃႈၾႆး တင်းၶီႈထီႇ မၢင်ၵေႃႉၼႆႉၼႃႇ မၢင်ၵေႃႉၼႆႉ သႂ်ႇသၢႆၶေႃးၼႆႉ မီးသၢမ်သီႇသဵၼ်ႈ သႂ်ႇလေႃးၵၼ်ႁေၵေႃႈ တင်းမွင်းၶူၺ်းဢွင်ႈၼႆႉ ၼႃႇလီႇသၢႆၶမ်းဢွင်ႈၼႆႉ ထၢႆႇလူင်းၾဵတ်ႉပုၵ်ႉၶႃႈၼႃႇ။ ပေႃးပိူၼ်ႈမႃးၵဵပ်းၵပ်း ၵႃႈၼမ်ႉၵႃႈၾႆး မၢင်ပွၵ်ႈၼႆႉ မၼ်းၸႂ်ႈသဵင်ႈၼမ်ႁႃႉ 300-400-500 ၼႆႉ ငိုၼ်းလိူၼ်ႁဝ်းပႆႇဢွၵ်ႇ ႁဝ်းပႆႇၸၢႆႇႁႂ်ႈၼႆ ပေႃးၶၢမ်ႈၵႂႃႇလိူၼ်ပုၼ်ႉၵေႃႈမီး။ မၼ်းပဵၼ်ဢၵျၢင်ႉၵူၼ်းႁဝ်းဢႃႈ မၢင်ၵေႃႉၼႆႉၼႃႇ မၼ်းၶီႈထီႇပေႉၸႂ် ၶႃႈၶႂ်ႈပိူၼ်ႈတတ်းပႅတ်ႈမေႃႈၾႆးၼႃႇ ၵူၼ်းမိူင်းၼၼ်ႉၼႃႇ။ ၶဝ်ႁႃငိုၼ်းၼႂ်းထူင်ၼႂ်းထူင်ဢႃႈ ၼႂ်းထၼႃးၶၢၼ်း ၶဝ်ၽၢၵ်ႇဝႆႉၼႆႉ တိုၼ်းဢမ်ႇႁတ်းတိူဝ်းလႃးလႃး ပႆဢဝ်ငိုၼ်းလိူၼ် ဢၼ်တီႈပိူၼ်ႈၸၢင်ႈလၢႆးဝၼ်းၶဝ်ၼၼ်ႉၼႃႇ ပေႃးငိုၼ်းလိူၼ်ဢွၵ်ႇမႃး ၸင်ႇၵွႆႈဢဝ်ၼႆႁေ ၶိုၼ်းၵႂႃႇၸၢႆႇၼႆ ဝၢင်းပွၵ်ႈ ပေႃႈလဵင်ႉႁႂ်ႈပႆႇၸၢႆႇ ၸမ်ၵမ်းလဵဝ် သဵင်ႈလိူၼ်ၼေႃႈ ပႆႇၸၢႆႇၼႆ ငၢၼ်းမၼ်းပႆႇၽၢၼ်ႇ ပေႃႈလဵင်ႉမၼ်းဝိူၵ်ႇပႆႇလႆႈၼႆလူးၼေႃႈ။ ၸၢႆႇဝၼ်းထီႉ 9 ထီႉ 10 ပုၼ်ႉၼႃႇ တႄႇဝႃႈ ဝိၼ်းၾႆးၼႆႉမႃးဝႃႈ ဝၼ်းထီႉ 1 ထီႉ 2 ၼႆႉ ပေႃးလူဝ်ႇၸၢႆႇဢဝ်ႁႂ်ႈၼႆ ႁႂ်ႈမႃးပႆငိုၼ်းလိူၼ်ႁဝ်းဢွၵ်ႇၵႂႃႇ ၼႆၵေႃႈမီးဢႃႈ ၵူၼ်းၼႆႉၼႃႇ ၵူၼ်းၶီႈထီႇ မၢင်ၵေႃႉ ဢူတ်ႇလမ်ႉဢူတ်ႇလူၺ်းၵႂႃႇႁႃ မီးလူတ်ႉမီးၵႃးၵေႃႈ ထၢႆႇလူင်းၽဵတ်ႉ လူင်းၼႅတ်ႉ လူင်းလၢႆးၼႄပိူၼ်ႈ ၵမ်းၼႆႉ မိူဝ်ႈလဵဝ်ၼႆႉ မၼ်းၵႂႃႇၵႂၢင်ႈၶႂၢင်ၼႃႇၼႃႇ ၵႂႃႇၵႂၢင်ႈၶႂၢင်ၼႃႇ။ မၢင်ၵေႃႉၼႆႉ ငိုၼ်းၶွင်မၼ်း ပဵၼ်ၼႅပ်ႇ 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 ဢဝ်မႃးၶျူဝ်းၼႄပိူၼ်ႈ ၵူဝ်ပိူၼ်ႈဢၢမ်းၶဝ်ၼႃႇ။ ႁဵတ်းၼႆ ၵမ်းၼႆႉ ပီႈၼွင်ႉ ၵူၼ်းမိူင်းၵူၼ်းထႆး ဢဝ်ပိူၼ်ႈႁႃၼၼ်ႉၼႃႇ ပိူၼ်ႈၶီႈၵေႉၵမ်းၼႆႉ ပိူၼ်ႈၶီႈၵေႉႁေတႃႇ ၵူၼ်းတၢင်ႇလဝ်ႈၼႆႉ ႁႅင်းၶဝ်ပေႉမၢၵ်ႈပေႉမီးဢႃႈဝႃႈၼႆ မႃးႁိမ်ၼႃႈၵၢၼ်ႁဝ်းၼႆႉ ၼႆ ယူႇၵႃႈလႂ်ၵေႃႈ ပိူၼ်ႈထူဝ်းႁႃၸဝ်ႈၼႃႈတီႈ မႃးၺွပ်းၵႂႃႇ ၺွပ်းၵႂႃႇ ၺွပ်းၵႂႃႇ ဝၼ်းမိူဝ်ႈၼႆႉ မိူဝ်ႈၵႆႈၶႃႈတင်းထွမ်ႇၶၢဝ်ႇထႅင်ႈၶႃႈၼႃႇ ထွမ်ႇၶၢဝ်ႇတီႈၵဵင်းမႆႇၼႆႉၵေႃႈဝႃႈ သင်ၸိူဝ်ႉဝႃႈ ႁၼ်ၵူၼ်းတၢင်ႇလဝ်ႈၶၢႆယၢင်ႇ ၶွင်ၵိၼ်ၼႂ်းၵၢတ်ႇၼႂ်းသႃႇယၢင်ႇၼႆ ႁႂ်ႈထူဝ်းၸႅင်ႈၸဝ်ႈၼႃႈတီႈလႆႈၼႆၶႃႈၼႃႇ။ ယွၼ်ႉၼၼ်ၶႃႈၼႃႇ လၢႆလၢႆသႃႁဵတ်ႇၶႃႈ မၼ်းမႃးလူမ်ႈၵၼ်ၼေႃႈ မၼ်းၸႂ်ႈၵွမ်ႉၵႃႈ ဢၼ်ၼႆႉဢၼ်လဵဝ်ၵူၺ်း။ သႃႁဵတ်ႇဢၼ်မႃးႁၢဝ်ႈႁႅင်းၼႃႇလိူဝ်ပိူၼ်ႈၼႆႉ ၶႄႇၶေႃးသႅၼ်ႇတိူဝ်ႇၼၼ်ႉၶႃႈၼႃႇ။ ၶႄႇမီးဢမ်ႇလီၶႃႈ ၶႄႇလီၼႆႉမၼ်းဢမ်ႇမီးၶႃႈ ပီႈၼွင်ႉၶဝ်။ ၶႄႇမီးဢမ်ႇလီ ၶႄႇလီမီး ၶႄႇလီၵေႃႈမီးၵူၺ်းၵေႃႈၶႃႈၼေႃႈ။ ၵမ်းၼႆႉ ၶႄႇၼႃႇ ဢၼ်ၶႄႇလီၵေႃႈမီး ၶႄႇဢမ်ႇလီၵေႃႈမီးၶႃႈၼေႃႈ။ ၶႄႇဢၼ်ဢမ်ႇလီၼႆႉၼႆ မႃးတင်ႈၵႅင်ႉၶေႃးသႅၼ်ႇတိူဝ်ႇ ပၢႆႈမႃးၸၢၵ်ႇမိူင်းၶႄႇပုၼ်ႉၶႃႈၼေႃႈ။ မိူင်းၶႄႇပိူၼ်ႈလမ်းယွပ်းဢႃႈ။ ၵမ်းၼႆႉ မႃးတင်ႈၵုမ်ႇပၼီႇ ပေႃးရိသတ်း ၼႂ်းမိူင်းၵမ်ႇပူးၶျႃးဝႃႈ ၼႂ်းမိူင်းလၢဝ်းဝႃႈ ၼႂ်းမိူင်းမၢၼ်ႈသူၺ်ႇၵူဝ်ႉၵူဝ်ႇဝႃႈ ၸိူဝ်းၼႆႉၶႃႈၼေႃႈ။ ၼႂ်းမိူင်းထႆးၵေႃႈ မႃးလၵ်ႉလၵ်ႉလွမ်လွမ် ႁႂ်ႈႁဵတ်းၼၼ်ႉၶႃႈၼႃႇ။ မႃးပႅတ်ႉလႅၼ်ဢဝ် လွၼ်ႉယိင်းလွၼ်ႉၸၢႆးၶႃႈၼေႃႈ။ ပေႃးသူမႃးႁဵတ်းပၼ်ႁဝ်း ၶူဝ်းသၼႃး ၶၢႆၶွင်ဢွၼ်ႊလၢႆႊ သိၼ်ၶႃႉၸိူဝ်းၼႆႉ ႁဝ်းတေပၼ်ငိုၼ်းလိူၼ် ႁူဝ်ၼိုင်ႈ 100,000 200,000 ၼႆ ၵဝ်းလွၼ်ႉၸိူဝ်းၼႆႉၵႂႃႇ လွၼ်ႉၸိူဝ်းၼႆႉၵေႃႈ ႁမ်ႉထၢင်ႇတႄႉၶႃႈၼေႃႈ။ ထၢင်ႇတႄႉယဝ်ႉၼႆ ၵႂႃႇႁဵတ်း ပေႃးၵႂႃႇႁဵတ်းယဝ်ႉၼႆ ပိူၼ်ႈၵေႃႈယိုတ်းဢဝ်ပႅတ်ႈမူတ်းဢႃႉ ထူဝ်းရသပ်းၶဝ်သင်ၶဝ် ပိူၼ်ႈႁမ်ႉၸႂ်ႉ ၶဝ်ၵႂႃႇပိုတ်ႇပၼ်းသီးမႃးႁႂ်ႈၼႆ ၵမ်းၼႆႉၵႂႃႇပႅတ်ႉလႅၼ်ပိူၼ်ႈ ႁႂ်ႈဢူၼ်းငိုၼ်းမႃးၼႂ်းပၼ်းသီးဢၼ်ၼႆႉ ဢၼ်ၼႆႉ ဢၼ်ၼႆႉၼႃႇ။ ပွမ်ပဵၼ်ၸဝ်ႈၼႃႈတီႈတမ်းရူတ်ႇ ပွမ်ပဵၼ်ၸဝ်ႈၼႃႈတီႈသၼ်ၽႃၵွၼ်းၼႆၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်း ႁႂ်ႈပိူၼ်ႈဢူၼ်းငိုၼ်းပၼ်ၶဝ် လွၵ်ႇလႅၼ်ၵိၼ်ပိူၼ်ႈ ယွၼ်ႉၶႄႇဢၼ်ၼႆႉၶႃႈၼေႃႈ။ ဢၼ်ၼႆႉတူဝ်ၼိုင်ႈၶႃႈ ႁဵတ်းႁႂ်ႈမိူင်းထႆးၼႆႉ ၸဝ်ႈၼႃႈတီႈတမ်းရူတ်ႇၶဝ်ၶဵင်ႈၶတ်းၶႃႈၼေႃႈ။ ယဝ်ႉၵေႃႈ ၶႄႇၶေႃးသႅၼ်ႇတိူဝ်ႇ ၶႄႇလပ်းသိင်ႇၸိူဝ်းၼႆႉ သမ်ႉမႃးႁဵတ်းဝတ်း 10 ပီဝႃႈ ဝတ်းပိုၼ်ႉတီႈသုင်ဝႃႈ ဝတ်းႁူဝ်ႁူၵ်းဝႃႈ ၸိူဝ်းၼႆႉ ဢၢႆႈဢၼ်ပိူၼ်ႈၺွပ်းလႆႈ မိူဝ်ႈလိူၼ်ပူၼ်ႉၼႆႉၶႃႈၼႃႇ မၼ်းဢဝ်ၵႃးမၼ်းၵႂႃႇပိၼ်ႈၼႆၶႃႈဝႃႈ မီးၶႃသွင်ၵေႃႉၶႃႈၼႃႇ သွင်ၵေႃႉၽူဝ်မေး ဢဝ်မၢၵ်ႇဢွင်ႇႁွႆႈတူဝ်မၼ်းသဵင်ႈတဵမ်မႃးမူတ်းၶႃႈဝႃႈ။ ယဝ်ႉၵေႃႈ ၼႂ်းၵွင်ႈမၼ်းၼႆႉၵေႃႈမီး ၼႂ်းၵႃးမၼ်းၼႆႉၵေႃႈမီးၵွင်ႈၼမ်ၼႃႇၼႆၶႃႈဝႃႈ။ ယဝ်ႉၵေႃႈ တီႈယူႇမၼ်းၼႆႉၵေႃႈမီးၵွင်ႈ ၵူႈၸိူဝ်ႉၵူႈမဵဝ်း ဢႃႇဝုတ်ႉသူင်ၶရၢမ်း ဢၼ်ၼၼ်ႉၼႃႇ မီးၼမ်ၼႃႇ ပဵၼ်ၶၢင်းသႅင် ဢၼ်ၼၼ်ႉၼႃႇ။ ဢၼ်ၼႆႉ ပိူၼ်ႈၺွပ်းလႆႈၶႃႈၼႃႇ။ ၵမ်းၼႆႉ ႁမ်ႉဝႃႈ မၼ်းၼႆႉ ယၢမ်ႈၵႂႃႇၽိုၵ်းၵၢၼ်သိုၵ်းမႃး ၸွမ်းသိုၵ်းၵမ်ႇပူးၶျႃးၶဝ်ဝႃႈ ႁဵတ်းၼႆ ၵႅမ်မႃး လၵ်ႉဝၢင်းရပိူတ်ႇ ၼႂ်းမိူင်းထႆးဢႃႉ။ ဢၼ်ၼႆႉ ၵႃးမၼ်းၵႂႃႇပိၼ်ႈႁႃ ၸဝ်ႈၼႃႈတီႈတမ်းရူတ်ႇၶဝ် ၵႂႃႇၺွပ်းၵူတ်ႇထတ်းၶႃႈၼေႃႈ တၢင်းၶျူၼ်းပူႇရီႇၼႆႉၶႃႈၼေႃႈ။ ၵေႃႈလႆႈၺွပ်းလႆႈၵႃးႁေ လႆႈမၼ်းႁေ ၵေႃႈ ၵမ်းၼႆႉ မိူဝ်းတူတ်ႇသွပ်ႇတူၺ်း တီႈႁိူၼ်းမၼ်းၼႆႉ ပဵၼ်ဢႃႇဝုတ်ႉသူင်ၶရၢမ်းလၢႆလၢႆၼႆၶႃႈၼႃႇ။ ယဝ်ႉၵေႃႈ ပၢႆမီးယႃႈမႃႉထႅင်ႈႁေၶႃႈၼေႃႈ။ ႁဵတ်းၼႆႁေ တင်ႈတႄႇဢၢႆႈၼၼ်ႉမႃးၼႆႉ ဢၼ်လိူင်ႈတီႈမၼ်းၵႂႃႇႁဵတ်းဝတ်းပိုၼ်ႉတီႈသုင်ၸိူဝ်းၼႆႉၵေႃႈ ပိူၼ်ႈၺွပ်း ပိူၼ်ႈၵူတ်ႇထတ်း ၽႂ်ႁဵတ်းဢွၵ်ႇပၼ်ဝတ်းမၼ်း ၸဵမ်ပေႃႈလူင်ၵမ်ႇၼၼ်းၶဝ်ၸိူဝ်းၼႆႉၵေႃႈ ၺွပ်းပႃး ယဝ်ႉၵေႃႈ ၸဵမ်ဢၼ် ပလတ်းဢမ်းၽိူဝ်းၶဝ်ၸိူဝ်းၼႆႉၵေႃႈ ပိူၼ်ႈၺွပ်းပႃးၶႃႈၼႃႇ။ ယွၼ်ႉပိူဝ်ႈဝႃႈ ပႃၼဝ်ႈၼိုင်ႈတူဝ် ၼဝ်ႈတၢင်းသႃႉ ယဝ်ႉၵေႃႈ မီးထႅင်ႈၶဵတ်ႉ မိူဝ်ႈပီၵၢႆၼၼ်ႉ ၼႃႇယူၵ်ႉဢၼုထိၼ်း ပေႃးၶိုၼ်ႈမိူဝ်းဝဵင်းႁႅင်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်သိုဝ်ႉႁဵတ်းဝတ်းထႆး ဝတ်းပရႃႉၸႃႉၶျူၼ်းၵၼ်ဝႃႈ ဝတ်း 10 ပီဝႃႈၼႆ ၶႄႇၶေႃးသႅၼ်ႇတိူဝ်ႇ ၶႄႇလပ်းသိင်ႇၼႆႉ လၢႆလၢႆဢေႃႈၶႃႈၼႃႇ မႃးပၼ်တၢင်းတုၵ်ႉၶပိူၼ်ႈ ၼႂ်းမိူင်းထႆးၼႆႉ။ ႁဵတ်းၼၼ်ႁေလႄႈ ၵူၼ်းၸၢင်ႈမီးဝတ်း 10 ပီ ဝတ်းပိုၼ်ႉတီႈသုင်ၸိူဝ်းၼႆႉ ထၼႃးၶၢၼ်းၼႆႉ ဢမ်ႇၸၢင်ႈၵႂႃႇပိုတ်ႇလႆႈ မီးဢႅပ်ႉထၼႃးၶၢၼ်းၵေႃႈ ဢမ်ႇၸႂ်ႈ လႆႈပိူၼ်ႈရငပ်းၵႂႃႇၶႃႈၼေႃႈ။ ၼႆႉႁဵတ်းႁႂ်ႈ ပႃၼဝ်ႈၼိုင်ႈတူဝ်ၼႆႉ ၼဝ်ႈတၢင်းသႃႉ ႁဵတ်းႁႂ်ႈၵူၼ်းလီၵူၼ်းငၢမ်းၼႆႉ ၺႃးၽွၼ်းၵထူပ်းယွၼ်ႉၶဝ်ၶႃႈၼေႃႈ။ ၶႄႇလီဢမ်ႇမီး ဢၼ်ၼၼ်ႉၼႃႇ ၶႄႇမီးဢမ်ႇလီ ဢၼ်ၼၼ်ႉ မၼ်းပဵၼ်ဢၼ်ၼၼ်ႉ။ ၵွပ်ႈပိူဝ်ႈဝႃႈ မိူင်းၶႄႇၼႆႉ ၶဝ်ပိၼ်ႈပႅတ်ႈ ဢၼ်ပဵၼ်ပုတ်ႉထၽႃႇသႃႇၶႃႈလူးၼႃႇ။ မိူဝ်ႈၵွၼ်ႇၼႆႉ မိူင်းၶႄႇၼႆႉ ၼပ်ႉယမ် ၽြႃး တြႃး သင်ႇၶႃႇၼႃႇၶႃႈၼေႃႈ၊ ၼပ်ႉယမ်သႃႇသၼႃႇပုတ်ႉထ မႁႃႇယၢၼ်ႇၼႆႉၼႃႇ။ ဝၢႆးသေ မဝ်ႇၸီႇတုင်း ၶိုၼ်ႈမႃးယဝ်ႉၼႆ မႃးပိၼ်ႈပႅတ်ႈမူတ်းဢႃႉ။ လိၵ်ႈလၢႆးၵျၢမ်းၵၢၼ်ႇ ပိတၵၢတ်ႈသၢမ်ၵွင်ၸိူဝ်းၼႆႉ ၾႆးဢိူဝ်ႇပႅတ်ႈ ၾႆးမၢင်ပႅတ်ႈ ၵႅၼ်ႇၵျွင်းၶွင်သႅင်ၸိူဝ်းၼႆႉၵေႃႈ ၾႆးဢိူဝ်ႇပႅတ်ႈ မၢင်ပႅတ်ႈ။ သႃႇသၼႃႇၼႆႉ ဢမ်ႇလီ၊ သႃႇသၼႃႇၼႆႉ မိူၼ်ယႃႈမဝ်းၵမ် ယႃႈသွၼ်ႁႂ်ႈၵူၼ်းႁဝ်းငိူဝ်ႈၵူၺ်းၼႆႉ။ ၵမ်းၼႆႉ ၶဝ်ဢမ်ႇၼပ်ႉယမ်သႃႇသၼႃႇႁင်းဢႃႉ ၼႂ်းမိူင်းၶႄႇၼႆႉၶႃႈၼႃႇ။ ဢၼ်ပၢႆႈလွတ်ႈၵႂႃႇတီႈမိူင်းထႆႇဝၢၼ်ႇၵေႃႈ သႃႇသၼႃႇၸဝ်ႈမႄႈၵွၼ်းဢိမ်းၶႃႈၼေႃႈ။ သႃႇသၼႃႇၸဝ်ႈမႄႈၵွၼ်းဢိမ်းၼႆႉၵေႃႈ ပဵၼ်မႁႃႇယၢၼ်ႇၶႃႈၼေႃႈ၊ ပိူၼ်ႈၵိၼ်ဢသၢၵ်ႈလွတ်ႈၼၼ်ႉၵေႃႈ ႁိူင်းယူႇတီႈၼႂ်းမိူင်းထႆႇဝၢၼ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇလူင်ၼႆႉ မၼ်းမီးသႃႇသၼႃႇသင်ႇသွၼ်ၶဝ်ယဝ်ႉၼႆလႄႈ ၸင်ႇလႆႈဝႃႈ ၵူၼ်းၶွမ်ႇမိဝ်ႇၼိတ်ႉၸိူဝ်းၼႆႉၶႃႈၼေႃႈ ဢွၼ်ၵၼ်မိူၵ်ႈ ဢွၼ်ၵၼ်လိူင်ႇ ပႅတ်ႉၵိၼ်ၵၼ် လႅၼ်ၵိၼ်ၵၼ် ၵမ်းၼႆႉ သီၸိၼ်ႈၽိင်မႃးပဵၼ်လူင်ပွင်ၸိုင်ႈၼႆ ပၢပ်ႇပၢမ်းပဵၼ်တႄႉပဵၼ်ဝႃႈ ယူႇဢမ်ႇလႆႈၶႃႈၼေႃႈ။ ပၢႆႈမႃးမိူင်းလၢဝ်း ပၢႆႈမႃးမိူင်းၵမ်ႇပူးၶျႃး ပၢႆႈမႃးမိူင်းထႆး ပၢႆႈၵႂႃႇၼႂ်းမိူင်းမျႃႉဝတီႇ သူၺ်ႇၵူဝ်ႇၵူဝ်ႇ ၸိူဝ်းၼႆႉၶႃႈၼေႃႈ။ ၼႆၶႃႈ ယွၼ်ႉပိူဝ်ႈဝႃႈ ၶဝ်ဢမ်ႇယုမ်ႇယမ်ဝႃႈ သႃႇသၼႃႇ ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ ဢမ်ႇမီးယဝ်ႉၼႃႇ ၶဝ်ၵေႃႈယုမ်ႇၽိတ်းၶႃႈၼေႃႈ။ ၶွင်ပိူၼ်ႈၵေႃႈ လူဝ်ႇဢဝ်မႃးႁဵတ်းၶွင်ႁဝ်း ပႅတ်ႉဢဝ်လႅၼ်ဢဝ်ၶွင်ပိူၼ်ႈ ပဵၼ်ဢၵုသူဝ်ႇလွၼ်ႉလွၼ်ႉ။ ပေႃးဢဝ်ၽြႃးပဵၼ်ၸဝ်ႈဝႃႈၼႆ ၼႂ်းသိၼ်ႁႃႈၼႆႉၵေႃႈ ၽိတ်းမႅၼ်ႈမူတ်းၶႃႈၼေႃႈ။ ပႃႇၼႃႇတိပၢတ်ႈ လွင်ႈၶႃႈဢသၢၵ်ႈပိူၼ်ႈတၢႆၼႆႉ ယႃႇပေႁဵတ်းၼႆၼႃႇ။ ၽြႃးပဵၼ်ၸဝ်ႈ ၵႂႃႇပႅတ်ႉလႅၼ်ဢဝ် လွၼ်ႉၸၢႆးလွၼ်ႉယိင်းပိူၼ်ႈမႃး ၸႂ်ႉပိူၼ်ႈယွၵ်ႇလႅၼ်ငိုၼ်း ၼိူဝ်ဢွၼ်ႊလၢႆႊ ပေႃးပိူၼ်ႈယွၵ်ႇလႅၼ်လႆႈ မတ်ႉပိူၼ်ႈ ၺွပ်းပိူၼ်ႈ ဢဝ်ၾႆးၶျွတ်ႉပိူၼ်ႈ ပေႃႉပိူၼ်ႈ ႁႅမ်ပိူၼ်ႈ တေႃႇပေႃးတၢႆၵေႃႈမီးၶႃႈၼႃႇ။ ၼႆႉၵေႃႈ ၽိတ်းမႅၼ်ႈသိၼ်ၶေႃႈၼိုင်ႈၶႃႈၼေႃႈ။ ၶေႃႈသွင်မႃး ဢတိၼ်ႇၼတႃႇၼႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵၢၼ်လွင်ႈလွၵ်ႇလႅၼ်ၵိၼ်ပိူၼ်ႈၼၼ်ႉ ဢမ်ႇလီႁဵတ်းၼႆ ၶဝ်ႁဵတ်းပႅတ်ႈႁႂ်ႈမူတ်းၶႃႈၼႃႇ။ ၵမ်းၼႆႉ ၵႃႇမေႇသု လွင်ႈၵူၼ်ႉလုၵ်ႈထုၵ်ႇမေးပိူၼ်ႈၸိူဝ်းၼႆႉၵေႃႈ ၵႂႃႇၺွပ်းဢဝ်ၼၢင်းယိင်းဢၼ်ႁၢင်ႈလီလီၼႆႉ မႃးပိုတ်ႇပဵၼ်ႁူင်းမႄႈမွၵ်ႇယႃႈ ႁႂ်ႈပိူၼ်ႈမႃးသိုဝ်ႉမႃးၵျေႃႇမႃးမူၼ်ႈ ၼႆၼႆႉၵေႃႈၽိတ်းတဵမ်တဵမ်ၶႃႈၼႃႇ။ မုသႃႇဝႃႇတႃႇၼႆႉ လွင်ႈပႅတ်ႉလႅၼ်ပိူၼ်ႈ ပႅတ်ႉဢဝ်ငိုၼ်းပိူၼ်ႈ ပႅတ်ႉလႅၼ်ဢဝ်ၵူႈၸိူဝ်ႉၵူႈမဵဝ်းၼႆႉ သုရႃႇမေႇရိယ ၶၢႆယႃႈမဝ်းၵမ် ၶဝ်ႁဵတ်းၵူႈၸိူဝ်ႉၵူႈမဵဝ်း ၼႂ်းႁႃႈၶေႃႈၼႆႉ ၽိတ်းမႅၼ်ႈပဵၼ်ႁႂ်ႈမူတ်းဢႃႈၼႃႇ ၸုမ်းၵႅင်ႉၶေႃးသႅၼ်ႇတိူဝ်ႇၼႆႉ။ ၸွင်ႇလၢႆဝႃႈ ၸုမ်းၵႅင်ႉၶေႃးသႅၼ်ႇတိူဝ်ႇ မီးၵႃႈလႂ်ၵေႃႈ ပၼ်တၢင်းလိူတ်ႇမႆႈတီႈၼၼ်ႈၼႆၶႃႈၼႃႇ။ မိူင်းတႆးႁဝ်းၼႆႉသမ်ႉ မိူင်းတႆးပွတ်းႁွင်ႇၼႆႉ ၼမ်ဝႃႈၼမ် မူႇၸေႊ ၼမ်ႉၶမ်း ၸိူဝ်းၼႆႉၶႃႈၼေႃႈ။ ၼႂ်းပိုၼ်ႉတီႈၶူဝ်းၶဵဝ်သမ်ႉ သိုၵ်းၶူဝ်းၶဵဝ် SSPP ၼႆႉၵေႃႈ သမ်ႉၵႂႃႇဢဝ်ႁူမ်ႇလူမ်ႈပၼ် ၸုမ်းၵႅင်ႉၶေႃးသႅၼ်ႇတိူဝ်ႇၼႆႉထႅင်ႈ။ ပေႃးၵႅင်ႉၶေႃးသႅၼ်ႇတိူဝ်ႇၼႆႉ ပၼ်ၶွၼ်ႇတီႈၶဝ် သၢင်ႈငိုၼ်းတီႈၶဝ်ယဝ်ႉၼႆလႄႈ ယႃႇဝႃႈတေၺွပ်းၵႅင်ႉၶေႃးသႅၼ်ႇတိူဝ်ႇၶႃႈ သမ်ႉပၢႆဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈ ပႆၵႂႃႇႁူမ်ႇလူမ်ႈပၼ်ၼၼ်ႉၼႆႉ ၵူဝ်ပိူၼ်ႈမႃးၺွပ်းၵႅင်ႉၶေႃးသႅၼ်ႇတိူဝ်ႇၵၼ်ၼႆၶႃႈၼႃႇ။ သိုၵ်း SSPP ၼႆၶႃႈၼႃႇ။ ၼၼ်ႉၼႃႇ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈတုၵ်ႉၶ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈတူၵ်းၼမ်ႉႁူၼမ်ႉတႃၶႃႈၼေႃႈ။ ၶႄႇလီၵေႃႈဢမ်ႇမီး ဢၼ်မိူၼ်ၼၼ်ၼႃႇ ၶႄႇမီးၵေႃႈဢမ်ႇလီၼႆႉ ယွၼ်ႉပိူဝ်ႈၶဝ်ၸိူဝ်းၼႆႉလႄႈ ၵူၼ်းတၢင်ႇလဝ်ႈႁဝ်းၶႃႈ ဢၼ်ပၢႆႈဝၢၼ်ႈပၢႆႈမိူင်းၸိူဝ်းၼႆႉ မႃးယူႇယၢပ်ႇၵိၼ်းၸႂ်ယူႇၼႂ်းမိူင်းထႆးၶႃႈၼေႃႈ။ ဢၼ်ၶဝ်မႃးသိုဝ်ႉႁဵတ်းဝတ်းထႆးဝႃႈ ႁဵတ်းဝတ်း 10 ပီဝႃႈ ပိုၼ်ႉတီႈသုင်ဝႃႈ ဢီႈသင်ဝႃႈၼႆၸိူဝ်းၼႆႉ မိူဝ်ႈပူၼ်ႉမႃး 2-3 ဝၼ်းၼႆႉၵေႃႈ တၢင်းႁၢင်လူင်ၼႆႉ ပိူၼ်ႈၺွပ်းလႆႈထႅင်ႈၶႃႈ ၸုမ်းၵႅင်ႉၶေႃးသႅၼ်ႇတိူဝ်ႇၼႆႉၶႃႈၼႃႇ။ ပဵၼ်လွၼ်ႉဝႆးရုၼ်ႈဢွၼ်ႇလၢႆလၢႆၶႃႈၼႆႉ မီးမွၵ်ႈႁေ 19 ၵေႃႉၼႆၶႃႈဝႃႈၼႃႇ။ 19 ၵေႃႉၼႆႉ ပိူၼ်ႈၺွပ်းလႆႈမူတ်းၶႃႈ။ ၸဝ်ႈၼႃႈတီႈတမ်းရူတ်ႇၶဝ်ၵေႃႈ ၽႅတ်ႈႁေၺွပ်းလႆႈတင်းၶွမ်းႁေ တင်းထူဝ်းရသပ်းၶဝ် ၼမ်မႃးၼမ်မႃးၼႆႉ မႃးႁဵတ်းယူႇတီႈႁၢင်လူင်ၼႆႉၶႃႈၼႃႇ။ လၵ်ႉမႃးၸဝ်ႈႁွင်ႈ ဢေႃႈ တၢင်းသႃႇရပီးၼႆႉၼေႃႈ တၢင်းသႃႇရပီးၼႆႉၶႃႈၼႃႇ မႃးၶၢတ်ႈႁွင်ႈၶၢတ်ႈႁိူၼ်းပိူၼ်ႈႁေယူႇၼႆၶႃႈၼႃႇ။ ႁဵတ်းၼၼ်ယဝ်ႉၵေႃႈ လွၵ်ႇလႅၼ်ၵိၼ်ငိုၼ်းပိူၼ်ႈၼိူဝ်ဢွၼ်ႇလၢႆး။ ဝၼ်းၼၼ်ႉ ၵႆႉထူဝ်းမႃးႁႃၶႃႈ ၵျႃႉၶႃႈဝႃႈ မိူဝ်ႈလဵဝ်ၼႆႉ ယဵၼ်သႅပ်းဝႃႈ ဢၵျွင်းဝႃႈ တမ်းရူတ်ႇၺွပ်းလႆႈ ပဵၼ်မႄႈယိင်းဢႃႈၼႃႇ။ ၸွင်ႇႁူႉၸၵ်းၸိုဝ်ႈၵေႃႉၼႆႉၵေႃႉၼႆႉၶႃႈၼႆ ၶႃႈၵေႃႈဝႃႈ ဢမ်ႇႁူႉၸၵ်းၼႆၼေႃႈ။ မၼ်းၸႂ်ႈပီႈ ၸိုဝ်ႈပီႈႁဝ်းၼႆႉ မႃးလူင်းပဵၼ်ဢၼ်ၼႆႉၼႆႉၼႆဝႃႈ ႁိမ်ငိုၼ်းႁိမ်တွင်းၼႆႉၼႃႇ။ ၵႂႃႇၺွပ်းမၼ်းလႄႈၼႃႇ ၸၢင်ႈၵျေႃႇၵၼ်ၼင်ႇၶႃႈၼႆ ႁင်းမၼ်းၼေႃႈ။ ပေႃးမႃးတူဝ်လႂ်ၽိတ်းၵေႃႈ တူဝ်ၼၼ်ႉၼႆႉ ၶႃႈဝႃႈၼႆ ႁင်းမၼ်း ၸႅင်ႈတမ်းရူတ်ႇၵႂႃႇၺွပ်းၶေႃးမၼ်းလႄႈ ၶႃႈဝႃႈၼၼ်ႁေၵေႃႈ ဢလူဝ်း တင်ႈတႄႇၼၼ်ႉမႃး မၼ်းႁတ်းထူဝ်းမႃးၶႃႈထႅင်ႈ။ မိူဝ်ႈၶႃႈဢမ်ႇပႆႇဝႃႈႁိုဝ်ၼႆ လၢတ်ႈတေႃႇမၼ်းလီ ၵမ်းၵမ်းထူဝ်းမႃး ၵမ်းၵမ်းထူဝ်းမႃး မၢင်ပွၵ်ႈၵေႃႈ ၶႃႈၵူတ်းဝၢင်းပႅတ်ႈ ၼိုင်ႈဝၼ်းၼႆႉ ထူဝ်းမႃးပဵၼ်ၵဝ်ႈသၢႆ 10 သၢႆၶႃႈၼႃႇ။ ၶဝ်ဝႃႈ ထူဝ်းမႃးယဝ်ႉ တိုၵ်ႉဝႃႈၼႆ ပေႃးသူၵျႃႉၵေႃႈ ၵႂႃႇၺွပ်းမၼ်းလႄႈၼႆ မၼ်းဝႃႈ ထူဝ်းႁႃမၼ်းဢမ်ႇလႆႈၼႃႇ။ ဢမ်ႇလႆႈၵေႃႈ ၸႅင်ႈၸဝ်ႈၼႃႈတီႈတမ်းရူတ်ႇ ၵႂႃႇၺွပ်းမၼ်းလႄႈၼႆ ႁင်းမၼ်းၼႃႇ။ တေၵဵဝ်ႇႁင်းၵၼ်ၼင်ႇႁဝ်းလႃႇၼႆ ႁင်းမၼ်းၼေႃႈ။ ဝႃႈသိုဝ်ႈဝႃႈသႅတ်ႈပၼ်မၼ်းဢိတ်းၼၼ်ႉၵေႃႈ ဢမ်ႇႁတ်းထူဝ်းမႃးၶႃႈ တေႃႇထိုင်ဝၼ်းမိူဝ်ႈၼႆႉ။ လီဢမ်ႇလီၼႆႉ ပိူၼ်ႈဢၢတ်ႈၸႃႇၺွပ်းၵႂႃႇၶႃႈၼေႃႈ။ တႄႇလဝိူဝ်းၼႆႉ မၼ်းထူဝ်းမႃးႁႃၶႃႈၼႆႉ ဢမ်ႇမိူၼ်ၵၼ်ႁေဝိူဝ်းၶႃႈ။ ပေႃးၶႃႈထူဝ်းၵႂႃႇႁႃၶိုၼ်းၼႆ ဢမ်ႇတိတ်းယဝ်ႉၶႃႈၼႃႇ။ ပေႃးထူဝ်းၵႂႃႇႁႃၶိုၼ်း ဢမ်ႇတိတ်းၼႆ ပဵၼ်ၵႅင်ႉၶေႃးသႅၼ်ႇတိူဝ်ႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ဝႃႈဢမ်ႇဝႃႈၵေႃႈ ၸဝ်ႈၼႃႈတီႈတမ်းရူတ်ႇၶဝ်ၼႆႉ ၺွပ်းၵႂႃႇမူတ်းယဝ်ႉဢႃႈ။ ဢၼ်ထူဝ်းမႃးႁႃၶႃႈၼႆႉ ၵမ်ႈၼမ်ၼမ်ၼႆႉ ပဵၼ် 063 လၢႆလၢႆၶႃႈၼႃႇ။ ပဵၼ်ဝိူဝ်းမႂ်ႇလၢႆလၢႆ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉသမ်ႉ ၶႄႇၵမ်ႈၽွင်ႈၵေႃႈ သမ်ႉလၵ်းလိင်းၼႃႇ ဢႃႇရႃႇၶႃႈၼေႃႈ။ ပိူၼ်ႈဢၼုၺၢတ်ႈပၼ်ၶဝ်မႃးတင်ႈႁူင်းငၢၼ်းၼႂ်းမိူင်းထႆးၼႆဝႃႈ။ မိူင်းထႆးၵေႃႈ ပိူၼ်ႈၶႂ်ႈႁႂ်ႈၸၢဝ်းတၢင်ႇၶျၢတ်ႈ တၢင်ႇဝၢၼ်ႈတၢင်ႇမိူင်း မႃးတင်ႈႁူင်းငၢၼ်းႁေလႄႈ မၢင်ႇၵဵပ်းၶိၼ်ၶွၼ်ႇမၼ်း ယဝ်ႉၵေႃႈ ၵူၼ်းထႆးၶဝ်ၵေႃႈ တေလႆႈမီးၵၢၼ်ႁဵတ်းၼႆၶႃႈၼေႃႈ။ တၢင်းရယွင်း ပထယႃး ၸိူဝ်းၼႆႉ ၶႄႇၶဝ်ၵေႃႈ မႃးတင်ႈႁူင်းငၢၼ်းတႄႉၵဝ်ႇၶႃႈ။ ၵူၺ်းၵႃႈ ဢၼ်မႃးတင်ႈႁူင်းငၢၼ်းၼႆႉသမ်ႉ ဢဝ်ၵူၼ်းငၢၼ်းၼႂ်းမိူင်းၶႄႇၶဝ်ပုၼ်ႉမႃး။ ၵူၼ်းထႆးၶဝ်ၼႆႉ ဢမ်ႇၺႃးသင်။ ၵူၼ်းထႆးတႃႇတေလႆႈၵႂႃႇႁဵတ်းၵၢၼ်ၼႂ်းႁူင်းငၢၼ်းၵေႃႈဢမ်ႇမီး၊ ၵူၼ်းတၢင်ႇလဝ်ႈတေလႆႈၵႂႃႇႁဵတ်းၼႂ်းႁူင်းငၢၼ်းၵေႃႈဢမ်ႇမီး။ ႁူင်းငၢၼ်းၶဝ်ၼႆႉယႂ်ႇၼႃႇ၊ ယဝ်ႉၵေႃႈ ၼႂ်းၼၼ်ႉၼႆႉ ၶဝ်တေပိုတ်ႇလၢၼ်ႉ ၶဝ်ႈသဵၼ်ႈ ၶဝ်ႈသွႆး ပဵၼ်ၵူၼ်းၶႄႇလၢႆလၢႆ ၸၢႆႇငိုၼ်းၶႄႇၵၼ်မူတ်းဢႃႈ။ ငိုၼ်းၶႄႇၶဝ်ၼႆႉ မုၼ်ဝဵၼ်း မုၼ်ဝဵၼ်းတေႃႇၵၼ်ၼႆၼႃႇ။ ငိုၼ်းၼႂ်းမိူင်းထႆးၼႆႉ ဢမ်ႇလႆႈၵိၼ်ၼႆ ၶၼၢတ်ႈၶဝ်ဝႃႈ ထႆးၼႆႉ ဢမ်ႇလႆႈၵိၼ်ငိုၼ်းယွၼ်ႉၼႆ။ ဢၼ်ၼႆႉၵေႃႈ ပိူၼ်ႈၸႂ်ႉၸဝ်ႈၼႃႈတီႈတမ်းရူတ်ႇၶဝ် တူတ်ႇသွပ်ႇထႅင်ႈၶႃႈၼႃႇ။ မၼ်းပဵၼ် ယွၼ်ႉပိူဝ်ႈၶႄႇၼႆႉ ၶဝ်လၵ်းလိင်းၼႃႇ ဢၼ်ပဵၼ် ပေႃႇရိသတ်းတၢင်ႇဝၢၼ်ႈတၢင်ႇမိူင်းၶႃႈၼႃႇ၊ မိူၼ်ၸိူင်ႉပေႃႇရိသတ်းၵျႃႇပၢၼ်ႇၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ယူးရူပ်ႉၶဝ်ၼႆႉၼႃႇ တီႈၶဝ်မႃးတင်ႈပေႃႇရိသတ်းယူႇၼႂ်းမိူင်းထႆးၼႆႉၶႃႈၼေႃႈ၊ ၶဝ်တေဢမ်ႇဢဝ်ၵူၼ်းၶဝ်မႃးပႃး။ ပေႃႈလဵင်ႉလူင်ၵေႃႈ မႃးတင်ႈပေႃႇရိသတ်း ၼႂ်းမိူင်းထႆးၼႆႉ ပိုၼ်ႉတီႈလၢႆႁႆႈ လၢႆသိပ်းႁႆႈ လၢႆပၢၵ်ႇႁႆႈၼႆၵေႃႈ မႃးသိုဝ်ႉဢဝ်ပိုၼ်ႉတီႈၼႆႉ ဢမ်ႇၼၼ်ၵေႃႈ မႃးၶၢတ်ႈဢဝ် ပေႃးၶၢတ်ႈဢဝ်ၼႆၵေႃႈ ႁဵတ်းပဵၼ်ႁူင်းငၢၼ်းၶိုၼ်ႈမႃး ယဝ်ႉၵေႃႈ ပိူၼ်ႈႁပ်ႉသမၵ်ႉ ပိူၼ်ႈတေတႅမ်ႈပၢႆႉတိတ်းဝႆႉဝႃႈ ႁပ်ႉသမၵ်ႉၵူၼ်းငၢၼ်းၼႆၶႃႈၼေႃႈ။ ၶႂ်ႈလႆႈတမ်ႇၼႅင်ႇဢီႈသင်ၵေႃႈ ပိူၼ်ႈတေတႅမ်ႈဝႆႉ ၽၢႆႇၵၢၼ်ဝၢၼ်းသီးၼႆႉ ၽၢႆႇၽူႈၸတ်းၵၢၼ်ၼႆႉ ၽၢႆႇႁူဝ်ၼႃႈၼႆႉ ၽၢႆႇၵူၼ်းငၢၼ်းယူဝ်းယူဝ်းၼႆႉ မၼ်းတေမီးဝႆႉပဵၼ်တမ်ႇၼႅင်ႇ တမ်ႇၼႅင်ႇၼႆၶႃႈၼႃႇ။ ၵူၼ်းထႆးဢႃႈ ပိူၼ်ႈၵႂႃႇသမၵ်ႉၶႃႈၼေႃႈ ၸႃႉဢၼ်ပိူၼ်ႈၶႅၼ်ႇ ပိူၼ်ႈၸူပ်းပရိၺ်ႇၺႃႇတီ ပရိၺ်ႇၺႃႇထူဝ်း ၸိူဝ်းၼႆႉၵေႃႈ ပရိၺ်ႇၺႃႇဢဵၵ်ႇ ၸိူဝ်းၼႆႉ ပိူၼ်ႈၵႂႃႇသမၵ်ႉပဵၼ်ႁူဝ်ၼႃႈဝႃႈ ၵႂႃႇပဵၼ်ၵူၼ်းၵုမ်းငၢၼ်းဝႃႈၼႆ။ ၸႃႉဢၼ်ပဵၼ်ၵူၼ်းမိူင်းယူဝ်းယူဝ်းထမ်ႇမတႃႇၵေႃႈ ၵႂႃႇပဵၼ်ၵူၼ်းငၢၼ်းယူဝ်းယူဝ်းၼၼ်ႉၶႃႈၼႃႇ။ ႁဵတ်းၼႆ ၼႂ်းငိုၼ်းမုၼ်ဝဵၼ်းၼႆႉ ပီႈၼွင်ႉထႆးၶဝ် လႆႈႁဵတ်းၵၢၼ် လႆႈမီးငၢၼ်းထမ်း ႁဵတ်းၼႆ။ ဢၼ်ပဵၼ်ၶႄႇၼႆႉ မၼ်းၸႂ်ႈၸိူင်ႉၼၼ်ယဝ်ႉ။ ၶဝ်မႃးတင်ႈပေႃႇရိသတ်းၼႂ်းမိူင်းထႆး ၶဝ်တေလႆႈၸၢႆႇၵႃႈၽႃႇသီႇမၼ်း 1 ပီ 1 ပွၵ်ႈႁေ ၵူၼ်းၼႆႉဢဝ်မႃး ၵူၼ်းၶဝ်ၼႂ်းမိူင်းၶႄႇပုၼ်ႉ မႃးႁဵတ်းၵၢၼ်ၼႂ်းၼႆႉ ၸၢင်ႈၵူၼ်းၶဝ်ၶိုၼ်းမူတ်း ငိုၼ်းၵေႃႈၸႂ်ႉငိုၼ်းၶႄႇ ဢၼ်ၼႆႉၶႃႈဝႃႈၼႃႇ။ ဢၼ်ၼႆႉ ပီႈၼွင်ႉထႆးၶဝ်ဝႃႈ ႁဝ်းၼႆႉသေပဵပ်ႇၼႃႇ ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉထႆးၶဝ် လိူတ်ႇလွၼ်ႉၵၼ်ၶႃႈၼေႃႈ။ ဝႃႈၵူၼ်းၸၢဝ်းၶိူဝ်းလႂ် သမ်ႉမႃးယူႇၼိူဝ်လင်လိၼ်မိူင်းထႆးၵေႃႈ မႃးႁဵတ်းႁၢႆႉတေႃႇမိူင်းထႆးၼႆႉ ၼမ်ၼႃႇ မႃးပႅတ်ႉလႅၼ်ၵိၼ်ငိုၼ်းပိူၼ်ႈဝႃႈ မႃးၵူင်ဢဝ်ငိုၼ်းပိူၼ်ႈဝႃႈ သင်ဝႃႈၼႆၸိူဝ်းၼႆႉ မႃးၽိတ်းႁူဝ်ၵၼ် မႃးထုပ်ႉၵၼ် မၢင်ၵၼ် ႁႅမ်ၵၼ်တၢႆဝႃႈ မႃးလၵ်ႉၵိၼ်ၶဝ်ႈၼူမ်ၶဝ်ႈမုၼ်း ဢၢႆႉတိမ်းဝႃႈၼႆ ဝႃႈၸိူင်ႉၼွၼ်ၸၢႆးထႆးၼႃႇ ႁဝ်းၸိူင်ႉၼႆၵၼ်ၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းလီၼႆႉ ႁဵတ်းႁၢႆႉႁဵတ်းမိူၵ်ႈ ၵူႈမိူဝ်ႈၵူႈဝၼ်း ႁဵတ်းၼႆလႄႈ ၸဝ်ႈၼႃႈတီႈတမ်းရူတ်ႇၶဝ်ၵေႃႈ ပိူၼ်ႈယွပ်း ပိူၼ်ႈၵူတ်ႇထတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁၢဝ်ႈႁႅင်းၶႃႈၼေႃႈ ပီႈၼွင်ႉတႆးႁဝ်းၵမ်ႈၽွင်ႈ ၸႃႉၶဝ်ႈမႃးမႂ်ႇ ပႆႇလႆႈႁဵတ်းဝတ်းႁဵတ်းဝႂ်ၵေႃႈ ပႃးၵႂႃႇပႃးၶႃႈၼေႃႈ။ မၢင်ၵေႃႉၵေႃႈ သမ်ႉၵႂႃႇႁဵတ်းၵေႃႇသၢင်ႈၶႃႈဝႃႈၼႆ။ ၸဝ်ႈၼႃႈတီႈတမ်းရူတ်ႇ တမေႃႇ ပိူၼ်ႈၶဝ်ႈၵႂႃႇယဝ်ႉၼႆ ၵမ်းၼႆႉ ဢွၼ်ၵၼ်ၵႂႃႇမူပ်ႇပႅၵ်ႉ မုင်ႈတီႈႁူဝ်ၼၼ်ႉၼႃႇ။ မၢင်ၵေႃႉပဵၼ်လၢႆဝႃႈ ပဵၼ်လၢႆ ႁမ်ႉၵႂႃႇထၢႆႇႁုပ်ႈယဝ်ႉၵေႃႈ ဢဝ်လူင်းၽဵတ်ႉဝႃႈ လူင်းတိၵ်ႉတွၵ်ႉဝႃႈ လူင်းယူႇထုပ်ႉဝႃႈ မၼ်းတေလူင်းႁႅင်းႁႃႁႃမၼ်းဢၼ်ၼၼ်ႉၼႃႇ။ မိူဝ်ႈပိူၼ်ႈမႃးသွၵ်ႈႁႃ ဢမ်ႇႁၼ်တႄႉၵေႃႈ ပိူၼ်ႈဢမ်ႇႁၼ်ဢႃႈ ပိူၼ်ႈမိူဝ်းဢႃႈ။ ၵမ်းလိုၼ်းမႃး ပိူၼ်ႈႁၼ်မၼ်းၵႂႃႇၽႄႈယူႇၼိူဝ်ဢွၼ်ႇလၢႆးဢႃႈ။ ဢေႃႈ ဢၵျွင်းဝႃႈ ၶဝ်ၵႂႃႇပႅၵ်ႉမႅပ်ႈပုၵ်ႉၵႃႈၼႆႉၼႆႉ ပိူၼ်ႈၵႂႃႇၶူၼ်ႉႁႃၵေႃႈမၼ်း ပေႃးပိူၼ်ႈၶူၼ်ႉႁႃ ပိူၼ်ႈယွပ်းလႆႈဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ႁဝ်းမီးဢီႈသင်ၵေႃႈယဝ်ႉ ႁဝ်းယႃႇပေၼႄပိူၼ်ႈၼႆၶႃႈဝႃႈၼႃႇ။ ဢၼ်တၢၼ်ႇလီလပ်ႉၵေႃႈ ႁဝ်းလူဝ်ႇလပ်ႉ ယႃႇပေပိုတ်ႇၽိူၺ်ၼႄပိူၼ်ႈ ၼႆၼေႃႈ။ မၢင်ၵေႃႉၼႆႉ ၵူဝ်ဢမ်ႇလႆႈယွတ်ႈဝိဝ်းမၼ်းၵူၺ်း မၼ်းႁႃငိုၼ်းတၢင်းဢွၼ်ႇလၢႆး ႁႃငိုၼ်းတၢင်းၾဵတ်ႉပုၵ်ႉ တိၵ်ႉတွၵ်ႉ ယူႇထုပ်ႉ ႁဵတ်းၼႆ ၶႂ်ႈလႆႈၼႃႈ ၶႂ်ႈလႆႈတႃ ၵႂႃႇထၢႆႇဢဝ်လူင်းၼႃႇ ႁႂ်ႈၶဝ်ပေႃးတေလႆႈငိုၼ်းၶႃႈၼႃႇ။ ၵူၺ်းၵႃႈ ၵူၼ်းဢၼ်ပိူၼ်ႈၸိူဝ်းၼၼ်ႉ ႁမ်ႉပိူၼ်ႈႁမ်ႉလႆႈတုၵ်ႉၶယွၼ်ႉၶဝ်ၼၼ်ႉၶႃႈၼႃႇၼေႃႈ။ ၸိူင်ႉၼႆၵေႃႈမီးၼႆ ႁဝ်းၶႃႈမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဝ်းလူဝ်ႇႁူႉၸၵ်းၵႃႇလတေႇသၶႃႈၼေႃႈ။ ၶၢဝ်းယၢမ်းၼႆႉ ပိူၼ်ႈႁဵတ်းသင်ယူႇ ၶၢဝ်းယၢမ်းပိူၼ်ႈ မိူဝ်ႈလဵဝ်ၼႆႉ ပဵၼ်ႁိုဝ်ယူႇ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းလွင်ႈၵၢၼ်ဝၢၼ်ႈၵၢၼ်မိူင်းပိူၼ်ႈၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်း မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ဢမ်ႇဝႃႈဝၢၼ်ႈလႂ်မိူင်းလႂ် မၼ်းၺႃးတၢင်းလိူတ်ႇလွၼ်ႉၵၼ် ၵူႈဝၢၼ်ႈၵူႈမိူင်းၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ လိူတ်ႇလွၼ်ႉၵၼ်ၼႆ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇၶဝ် ဢီႇရၢၼ်ႇၶဝ် ဢိတ်ႇသရေးၶဝ် ပိူၼ်ႈတိုၵ်းၵၼ် မိူင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ တိုၵ်းၵၼ်တီႈတႃဝၼ်းဢွၵ်ႇၵၢင်ယဝ်ႉၼႆ ၼမ်ႉမၼ်းတႃႇတေတေႃႉၶၢမ်ႈသွင်ႈၶႅပ်ႈႁေႃႇမုတ်ႉမႃးၼႆႉ မႃးတၢင်းမိူင်းတႃဝၼ်းဢွၵ်ႇၸဵင်ႇတႂ်ႈႁဝ်းၼႆႉ ၵႂႃႇမိူင်းၵျႃႇပၢၼ်ႇ ၵႂႃႇမိူင်းၶႄႇၸိူဝ်းၼႆႉၶႃႈၼႃႇ ၵႂႃႇတၢင်းမိူင်းယူးရူပ်ႉၸိူဝ်းၼႆႉ ပိူၼ်ႈၸၢင်ႈတေႃႉတၢင်ႇၼမ်ႉမၼ်းၵႂႃႇယဝ်ႉ။ ၼမ်ႉမၼ်းၼႆႉ မိူင်းဢီႇရၢၼ်ႇၼႆႉ ဢွၵ်ႇၼမ်ႁႂ်ႈပိူၼ်ႈၶႃႈလူး ၼႂ်းၵမ်ႇၽႃႇၼႆႉ။ မိူင်းဢီႇရၢၼ်ႇ မိူင်းသႃႇဢူႇတီႇဢႃႇရေႇပီးယႃး မိူင်းပႃႇရဵၼ်းၶဝ် မိူင်းၵျေႃႇတၼ်ႇၶဝ် မိူင်းဢီးၵျိပ်ႉၶဝ်ၸိူဝ်းၼႆႉ မိူင်းသႁရတ်ႉဢႃႇရပ်ႉဢေႇမိရဵတ်ႉ ဢၼ်ၼၼ်ႉၶႃႈၼႃႇ မိူင်း UAE ၶဝ်ၸိူဝ်းၼႆႉ မိူင်းၶူႇဝဵတ်ႉၶဝ်ၸိူဝ်းၼႆႉ ပဵၼ်မိူင်းဢွၵ်ႇၼမ်ႉမၼ်းၼမ်ၼႃႇၶႃႈၼေႃႈ။ ၵမ်းၼႆႉ မိူင်းၸိူဝ်းၼႆႉၼႆႉ ၺႃးတၢမ်ႇသိုၵ်းတၢမ်ႇသိူဝ် ဢီႇရၢၼ်ႇ ဢမေႇရိၵၢၼ်ႇၶဝ် ယိုဝ်းၵၼ်ႁႂ်ႈ ဢီႇရၢၼ်ႇ ဢမေႇရိၵၢၼ်ႇ ပိၵ်ႉသွင်ႈၶႅပ်ႈႁေႃႇမုတ်ႉၼႆႉၵေႃႈ ဢမ်ႇၸၢင်ႈတၢင်ႇဢဝ်ၼမ်ႉမၼ်းၸိူဝ်းၼႆႉ ဢွၵ်ႇမႃးၶၢႆပၼ်ႁဝ်းယဝ်ႉ။ ၼမ်ႉမၼ်းၵေႃႈ ၵႃႈမၼ်းပုင်ႈၶိုၼ်ႈသုင် ထယၢၼ်းၶိုၼ်ႈသုင်ၼႃႇယဝ်ႉၶႃႈၼေႃႈ။ ၵမ်းၼႆႉၵေႃႈ ၸဝ်ႈၶွင်ႁူင်းၸၢၵ်ႈႁူင်းငၢၼ်းၸိူဝ်းၼႆႉၵေႃႈ ၺႃးတၢင်းယၢပ်ႇၽိုတ်ႇၶႃႈ။ လွင်ႈၼမ်ႉမၼ်းမႃးထိုင်ဝႃႈ လူဝ်ႇလႆႈၸႂ်ႉႁႅင်းၾႆးၾႃႉ လူဝ်ႇပၼ်ႇၾႆးဝႃႈသင်ဝႃႈ ၸိူဝ်းၼႆႉၵေႃႈ ၺႃးတၢင်းယၢပ်ႇၽိုတ်ႇၶႃႈၼေႃႈ။ ၸဝ်ႈၼႃႈတီႈႁူင်းၵၢၼ်ႁူင်းငၢၼ်းၶဝ် ၵုမ်ႇပၼီႇၶဝ်ၸိူဝ်းၼႆႉ ပိူၼ်ႈပူတ်းဢွၵ်ႇပႅတ်ႈၽၼၵ်းငၢၼ်းပိူၼ်ႈၼမ်ၼႃႇၶႃႈၼႃႇ။ ပေႃးဢမ်ႇပူတ်းဢွၵ်ႇပႅတ်ႈၵေႃႈ ၵုမ်ႇၸၢႆႇငိုၼ်းလိူၼ်ပၼ်ၵၼ် ဢဝ်တိၵ်းၵေႃႈ မၼ်းၵေႃႈဢမ်ႇဝႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ တီႈလႂ်တီႈလႂ်ၵေႃႈ ထူပ်းတၢင်းယၢပ်ႇၽိုတ်ႇၶႃႈၼေႃႈ။ ရတ်ႉသျႃး ယူႇၶရဵၼ်းၵေႃႈ ယိုဝ်းၵၼ်ၶႃႈၼေႃႈ။ ဢီႇရၢၼ်း ဢမေႇရိၵၢၼ်ႇၵေႃႈ ယိုဝ်းၵၼ်ၶႃႈ။ ၼႂ်းမိူင်းတႆးႁဝ်းၶႃႈၵေႃႈ ယိုဝ်းၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ၵူၼ်းႁဝ်းၶႃႈၼႆႉ ပၢႆးမၢၵ်ႈမီးၼႆႉ တူၵ်းတႅမ်ႇၶႃႈၼေႃႈ။ တူၵ်းတႅမ်ႇယဝ်ႉၼႆၵေႃႈ ၺႃးတၢင်းလိူတ်ႇလွၼ်ႉ ႁင်းၽႂ်မၼ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမေႃတူၺ်းၸွမ်းငဝ်းလၢႆး သထႃႇၼဝၢၼ်ႈမိူင်းႁေ ႁဝ်းၶႃႈလူဝ်ႇလႆႈ လူဝ်ႇမေႃယူႇမေႃသဝ်း လူဝ်ႇယူႇမေႃပေႃးၵႂၢမ်းၵၼ် ယူႇတဵတ်ႈတဵတ်ႈယဵၼ်ယဵၼ်ၶႃႈၼေႃႈ။ ယႃႇပေၽိတ်းၽႅၵ်ႇတႅၵ်ႇၼၼ်းၵၼ်ၶႃႈၼေႃႈ။ ႁႂ်ႈမၼ်းယူႇယဵၼ်ပဵၼ်သုၵ်းၼႆၶႃႈၼေႃႈ။ ၵႂႃႇလၵ်ႉပိူၼ်ႈလိူတ်ႈပိူၼ်ႈၸိူဝ်းၼႆႉ မၼ်းဢမ်ႇလီၼႆ။ ဝၼ်းမိူဝ်ႈၼႆႉၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် မီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။